မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ လၢႆးၵၢၼ်ၸိၼ်းသႄႇ ၵိုတ်းၵႂႃႇ 2 ဝၼ်းၶႃႈၼေႃႈ။ ၵေႃႈဝႃႈ ၸိၼ်းသႄႇမိူဝ်းၸတ်းႁူင်ၸုၺ်ႉ တၢင်းမႄႈသၢႆ တႃႈၶီႈလဵၵ်းမႃး ပွၵ်ႈမႃးၶိုၼ်းထိုင်မိူင်းၵဵင်းမႆႇယဝ်ႉၶႃႈ။ မိူဝ်ႈၼႆႉ ႁဝ်းၶႃႈၶိုၼ်းမႃးသိုပ်ႇၸတ်းလၢႆးၵၢၼ် ပေႃႈမႄႈပီႈၼွင်ႉၶဝ် ၶိုၼ်းဢွၼ်ၵၼ်မႃးၶႃႈ ဢွၼ်ၵၼ်မႃးၶႃႈ မႃးၼမ်ၼမ်ၶႃႈ မႃးၶႃႈ ပေႃႈမႄႈပီႈၼွင်ႉၶဝ် ၶိုၼ်းမႃးတူၺ်းလၢႆးၵၢၼ်ၸိၼ်းသႄႇႁဝ်းၶႃႈ။ ႁဝ်းၶႃႈတေလၢတ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ် ဢၼ်ဝႃႈ ဝၼ်းလႂ် လူဝ်ႇသႂ်ႇသိူဝ်ႈသီသင် တေပဵၼ် သႂ်ႇသိူဝ်ႈသီၸိူင်ႉႁိုဝ် ၵႃႉၶၢႆလီၼႆ ႁဝ်းၶႃႈတေမႃးသိုပ်ႇလၢႆးၵၢၼ်ႁဝ်းၶႃႈ။ မႃးၶႃႈ မႃးၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယဵၼ် ယဵၼ် ဢူဝ်ႇၶေႇ ယဵၼ်လီၵႄႈ။ ၵမ်းၼႆႉ ႁဝ်းၶႃႈ ၶၢဝ်ႇသႃႇၶူးမိူင်းလီၶႃႈ တေဢၢၼ်ႇၼႄႁူဝ်ၶေႃႈ ဢၼ်ႁဝ်းၶႃႈတေထၢမ်ၼႂ်းၶမ်ႈၼႆႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၸိူဝ်းဢၼ်ယၢမ်ႈထွမ်ႇ ၵူႈဝၼ်းၵူႈဝၼ်းတႄႉ တေတွင်းဢႃႈ ၵူၺ်းၵႃႈ တႆးၵေႃႉႁဝ်း ၸိူဝ်းမႃးမႂ်ႇၵေႃႈၼမ်။ မိူဝ်ႈၼႆႉၵေႃႈ ႁဝ်းႁွင်ႉတႆးၵေႃႉႁဝ်း တင်းပၢင်လူင်မိူင်းၼၢႆးၶဝ်မႃး မိူဝ်ႈၼႆႉ ဢုပ်ႇၵၼ်တင်းဝၼ်း ဝႃႈ ဢုပ်ႇၵၼ်ႁေၵေႃႈဝႃႈ ႁဝ်းဢွၵ်ႇလၢႆးၵၢၼ် ၵၢင်ၶမ်ႈ 8 မူင်းထိုင် 10 မူင်းၼႃႇၼႆ ၶဝ်ၵေႃႈဝႃႈ မီးလႂ် ၾဵတ်ႉပုၵ်ႉ ၸိုဝ်ႈဝႃႈႁိုဝ် ထၢႆႇထၢတ်ႈပုင်ႇႁေ သူင်ႇပၼ်ၼႂ်းမႅတ်ႉသဵၼ်ႇၵျႃႇဝႃႈ ၼႂ်းလၢႆးဝႃႈၼႆ ပတ်ႉၵၼ်တင်းဝၼ်းမိူဝ်ႈၼႆႉ။ ၶမ်ႈၼႆႉတႄႉ ပီႈၼွင်ႉႁဝ်းတင်းမိူင်းပုၼ်ႉတႄႉ ႁဵတ်းၵေႃႉႁဝ်းတင်းၶိုၼ်းၵႂႃႇ တႆးၵေႃႉႁဝ်းတင်းဢၼ်မီးဝႆႉၵဝ်ႇၵဝ်ႇၼႆႉၵေႃႈ ႁဝ်းၵေႃႈႁဵတ်းၵေႃႉၵၼ်ၶႃႈၼေႃႈ။ ၼႆႉၵေႃႈ တူဝ်တွၼ်းမႃးထႅင်ႈ တွင်ႇၵျီးႁေလၢႆၵေႃႉ တီႈဝၢၼ်ႈႁဝ်းၶႃႈ ပၢင်လူင်ႁေလၢႆၵေႃႉ ယဝ်ႉၵေႃႈ မိူင်းၼၢႆးႁေလၢႆၵေႃႉၶႃႈၼေႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ ဢမ်ႇၼၼ်ၵေႃႈ ႁူင်ၸုၺ်ႉၼႃႇ ႁူင်ၸုၺ်ႉ ပေႇတၢင်ႇႁႃႈထၢတ်ႈ ပေႇတၢင်ႇၶႄႇ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းထိုင် 10 မူင်း ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈ ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ႁဝ်းၶႃႈတေထၢမ် ၶေႃႈထီႉၼိုင်ႈ ႁဝ်းၶႃႈတေထၢမ်ဝႃႈ ၵူၼ်းၵိူတ်ႇပီပၢင်တၢႆးလႄႈ ၵူၼ်းၵိူတ်ႇပီဢၼ်ၼႆႉဢၼ်ၼႆႉ ၵူၼ်းၵိူတ်ႇပီၵႆႇၼႃႇ တင်းပီလႂ် တင်းပီလႂ် ဢၼ်ဢမ်ႇမႅၼ်ႈၵၼ်ၼႆ ႁဝ်းၶႃႈတေထၢမ်ၸိၼ်းသႄႇ ႁႂ်ႈၸိၼ်းသႄႇလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ်လႆႈၵဵပ်းပဵၼ်တၢင်းႁူႉ ၼႂ်းဝႃႈ ႁဝ်းၶႃႈၵိူတ်ႇပီသင် သမ်ႉပဵၼ်ထၢတ်ႈသင်ၼႆၼႃႇၶႃႈၼေႃႈ။ ႁဝ်းၶႃႈတေလႆႈသတိ မီးၸိူင်ႉႁိုဝ်လၢႆလၢႆ ဢၼ်လႂ်တင်းဢၼ်လႂ်ဢမ်ႇမႅၼ်ႈၵၼ် ပီလႂ်တင်းပီလႂ်ဢမ်ႇမႅၼ်ႈၵၼ် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေထၢမ်ၶေႃႈထီႉသွင်ၵေႃႈဝႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈၼႃႇ မိူဝ်ႈၽုၵ်ႈပဵၼ်ဝၼ်းတူဝ်ထၢတ်ႈ ထၢတ်ႈဢီႈသင်။ ယဝ်ႉၵေႃႈ ၶေႃႈထီႉသၢမ် ႁဝ်းၶႃႈတေထၢမ်ဝႃႈ ၵူၼ်းဢၼ်ထၢတ်ႈၸႂ်တူၵ်းၼႃႇ ၵမ်ႈၽွင်ႈၼႆႉ ႁႅင်းၸႂ်တူၵ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ပၢႆးယူႇလီယုပ်ႈယွမ်းၼႃႇ မၢင်ၵေႃႉၼႆႉ တၢင်းယူႇလီၶဝ်ဢမ်ႇတဵမ်ထူၼ်ႈ ၼင်ႇႁိုဝ်ၶဝ်တေယူႇလီၵိၼ်ဝၢၼ် မီးထၢတ်ႈၸႂ် မီးႁႅင်းၸႂ်ၼၼ်ႉ တေလႆႈသႂ်ႇသိူဝ်ႈသီသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ၼႆႉၵေႃႈပဵၼ်ၶေႃႈထီႉသၢမ်ၶႃႈ။ ၼႂ်းၶေႃႈထၢမ်ၶေႃႈထီႉသီႇ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်းၼႆ ႁဝ်းတေလႆႈသႂ်ႇသိူဝ်ႈသီဢီႈသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ၼႆႉပဵၼ်ၶေႃႈထီႉသီႇၶႃႈ။ ၶေႃႈထီႉႁႃႈ ႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈၼႆႉ ပေႃးႁဝ်းၶႂ်ႈၶၢႆလီ ၵႃႉၶၢႆၶူဝ်း ၵႃႉဢွင်ႇၶၢႆမၢၼ် ႁဝ်းတေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ။ ယဝ်ႉၵေႃႈ ၶေႃႈထီႉႁူၵ်းၶႃႈ မိူဝ်ႈၽုၵ်ႈ ႁဝ်းၶႃႈထုၵ်ႇလီ ဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း။ ၼႂ်းၶေႃႈထီႉၸဵတ်း ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ယဝ်ႉ ႁဝ်းၶႃႈတေလႆႈဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ။ ၼႂ်းၶေႃႈထၢမ်ၶေႃႈထီႉပႅတ်ႇၵေႃႈ ထၢမ်ဝႃႈ မိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉ ပထမ ႁဵတ်းလွင်ႈသင်ၶႃႈ ႁႂ်ႈပေႃးပဵၼ်မင်ႇၵလႃႇ ပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ ယဝ်ႉၵေႃႈ ၶေႃႈထၢမ်ၶေႃႈထီႉၵဝ်ႈ ဢၼ်ဢမ်ႇထုၵ်ႇလီႁဵတ်း သမ်ႉမီးသင်လၢႆလၢႆၶႃႈ။ ႁဝ်းၶႃႈတေလႆႈသတိဝႆႉ။ ၶေႃႈထၢမ်ၶေႃႈထီႉ 10 ႁဝ်းၶႃႈတေထၢမ်ပုၼ်ႈတႃႇၼၢင်းယိင်းၶဝ် ၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူၺ်ႈသတိဝီႇရိယ မီးတီႈလႂ်လၢႆလၢႆၶႃႈ။ သႂ်ႇပၼ်ဝၢႆႇၾၢႆႇၼေႃႈ။ ဢၼ်ၼႆႉမၼ်းမီးၼႅတ်ႉ ၶိူင်ႈၼႆႉ ပဵၼ် တူဝ်ပွႆႇဝၢႆႇၾၢႆႇ တူဝ်ပွႆႇဝၢႆႇၾၢႆႇသူင်ႇၼႆႉ။ ဢူဝ်ႈ မၼ်းလႆႈၸႂ်ႉပၼ် ဢၼ်ၼႆႉမီးတႄႉၵေႃႈ ႁဝ်းပၢင်လူင်ၼႆႉ ႁဝ်းၵၼ်ဢုပ်ႇၶဝ်ဝႆႉၼႆႉ ၸႂ်ႉငိုၼ်း 50 ဝၢတ်ႇ ဢဝ်ပၼ်တႄႉ။ ပေႃးဝႃႈသူင်ႇမႄး မႃးထၢမ်မၼ်းတီႈၼၼ်ႉၼႃႇ။ မႃးၽုၵ်ႇၵႂႃႇ ဝိူၵ်ႇၵိၼ်သႄႈၶိုၼ်းၶႃႈ ပေႃႈလဵင်ႉမႄႈလဵင်ႉ ယႃႇသဵင်ႈၼႆႉ 50 ဝၢတ်ႇ ဢဝ်မႃးၼႆႉ။ ဢဝ်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈႁဝ်းၶႃႈထွမ်ႇလၢႆးၵၢၼ်ၸွမ်းၵၼ်ၼႂ်း 10 ၶေႃႈယဝ်ႉၼႆၵေႃႈ သိုပ်ႇသေၼၼ်ႉၵေႃႈ ပေႃးယဝ်ႉလၢႆးၵၢၼ် 10 ၶေႃႈၼႃႇ ႁဝ်းၶႃႈတေထၢမ်ၸိုၼ်းသေဝႃႈ ၶူႈၸီးဝိတ်ႉ တီႈတႄႉတႄႉႁဝ်းၼႆႉ ၶူႈၸီးဝိတ်ႉတႄႉတႄႉႁဝ်း ၶွင်ၸီးဝိတ်ႉတႄႉတႄႉၶွင်ႁဝ်းၼႆႉ ပဵၼ်ၸိူင်ႉႁိုဝ် ပဵၼ်ၽႂ်ၼႆ ႁဝ်းၶႃႈတေထၢမ်ၸိုၼ်းသေၶႃႈၼေႃႈ။ ထွမ်ႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ပေႃးဝႃႈထၢမ်လၢႆးၵၢၼ်ၸိုၼ်းသေယဝ်ႉ 1 ၸူဝ်ႈမူင်း တင်ႈတႄႇ 9 မူင်းပၢႆပၢႆၶႃႈ တေသိုပ်ႇလၢႆးၵၢၼ်ၶႃႈ။ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းပၼ် ၵႂၢမ်းထႆးပိူၼ်ႈဝႃႈ เบอร์โทรศัพท์ ၸွင်ႇလီႁႃႉ ၸွင်ႇမီးငိုၼ်းႁႃႉ ၸွင်ႇလွတ်ႈၽေးႁႃႉ ၸိူဝ်းၼႆႉ ထၢမ်မႃးလႆႈၶႃႈ။ မၢင်ၵေႃႉၵေႃႈ တေထၢမ်မၢႆၽူင်းမႃးၵေႃႈလႆႈၼႃႇ၊ မၢင်ၵေႃႉတေထၢမ်လွင်ႈ ၶႂ်ႈထၢမ်ၵဵဝ်ႇၵိင်း ပီၼႆႉပဵၼ်ႁိုဝ် ၼႆၵေႃႈ တႅမ်ႈၸွမ်းၵၼ်မႃး၊ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင် တႅမ်ႈတီႈလဵဝ်ၵၼ်။ ယဝ်ႉၵေႃႈ သျႄးယဝ်ႉၶႃႈ ၼႆၼႃႇ၊ လူဝ်ႇလႆႈၵူတ်းသျႄးႁႂ်ႈၵွၼ်ႇ။ ၼႆႉ လႆႈတၢင်ႇၵုင်ႇသႅင်ၶႃႈ ၼႆတႄႉ။ ပေႃးဢမ်ႇတၢင်ႇၵုင်ႇသႅင်ၼႆ ဢမ်ႇတူၺ်းၶႃႈၵေႃႈ ဢၢၼ်ႇပူၼ်ႉၵႂႃႇႁႂ်ႈၼၼ်ႉၼႃႇ။ ႁဵတ်းသင်ဢမ်ႇတူၺ်းပၼ်ႁဝ်းဝႃႈ လုင်းသြႃႇ ဢမ်ႇႁၼ်ပၼ်တူဝ်ဝႃႈ သျႄးယဝ်ႉၶႃႈ ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၵုင်ႇသႅင်ၶႃႈၼၼ်ႉ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တေထၢမ်ဝႃႈ ဢသၢၵ်ႈၵႃႈၼႆႉၼိုင်ႈ ဢသၢၵ်ႈၶႃႈ 30 ၶႃႈ၊ ၶႃႈၵိူတ်ႇဝၼ်းၽတ်းၶႃႈ၊ ပီၼႆႉပဵၼ်ႁိုဝ်ၶႃႈ၊ သျႄးယဝ်ႉၶႃႈ။ တေလႆႈမီးလွၵ်းလဵဝ်ၵၼ်ၼႃႇ တီႈလဵဝ်ၵၼ်ၶႃႈၼႃႇ။ ပေႃးဝႃႈပဵၼ်လႆႈၼႆတႄႉ ၶႂ်ႈယွၼ်းတၢင်းၸွႆႈထႅမ် ႁႂ်ႈသျႄးပၼ်ၵူႈၵေႃႉၵူႈၵေႃႉ ၵွၼ်ႇတေထၢမ်ၶႃႈ။ ၵွပ်ႈဝႃႈၶႃႈၼႆႉပဵၼ်ဢၼ်တွပ်ႇ လၢႆးၵၢၼ်ၸိုၼ်းသေ လၢႆးၵၢၼ်ပၼ်တၢင်းႁူႉ ပေႃႈမႄႈပီႈၼွင်ႉ။ ပေႃးသျႄးပၼ်ၼႆၵေႃႈ တင်းသွင်ၵေႃႉ တင်းသွင်ၸဝ်ႈ လႆႈမိူၼ်ၵၼ်ၶႃႈ ၽွၼ်းလီ။ ၸွႆႈၸိုၼ်းသေၵေႃႈၸွႆႈၶႃႈ ၸွႆႈၶႃႈၵေႃႈၸွႆႈၸိုၼ်းသေမိူၼ်ၵၼ်ၶႃႈ။ ၵွပ်ႈဝႃႈလၢႆးၵၢၼ်ၼႆႉ ပဵၼ်လၢႆးၵၢၼ်ႁဝ်းသွင်ၵေႃႉ ၵႂႃႇၸွမ်းၵၼ်ၶႃႈ။ ပေႃးဝႃႈသျႄးၼႆၵေႃႈ ဢမ်ႇၸႂ်ႈဝႃႈ ၸိုဝ်ႈၶႃႈၼႆႉ တေပိဝ်ၵႂႃႇ ၵိုတ်းဝႆႉၸိုၼ်းသေၵေႃႈ ဢမ်ႇၸႂ်ႈၶႃႈ။ ပေႃးသျႄးၸိုၼ်းသေၵေႃႈ ၸိုဝ်ႈၶႃႈၵေႃႈ ဢမ်ႇၸႂ်ႈဝႃႈ တေၵိုတ်းဝႆႉၶႃႈ၊ မၼ်းၵေႃႈပိဝ်ၵႂႃႇၸွမ်းၵၼ်ၶႃႈ။ မၼ်းပဵၼ်ဝီႇတီႇဢူဝ်ႇဢၼ်လဵဝ်ၵၼ်။ ယွၼ်းပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်း ယွၼ်းသျႄးပၼ်ၼမ်ၼမ်ၶႃႈၼေႃႈ။ ၵူတ်းသျႄး ၵူတ်းထုၵ်ႇၸႂ်ၶႃႈ။ ႁႂ်ႈလႆႈႁဵတ်းၵေႃႉၵၼ်ၵႂႃႇ ႁႂ်ႈမီးႁႅင်းၸႂ်ၶႃႈ၊ ႁႅင်းၸႂ် ထၢတ်ႈၸႂ် ႁႅင်းၸႂ်။ ၵူၼ်းထႆးပိူၼ်ႈဝႃႈ ၵမ်လင်းၸႂ်ၼႆၼေႃႈ။ ၵမ်လင်းၸႂ်ၼႆႉ သမ်ၶၼ်ၼႃႇၼေႃႈ၊ ဢယေးယႂ်ႇၼႃႇ။ သမ်ၶၼ်ၼႆႉ ပဵၼ်ၵႂၢမ်းထႆး၊ ၵႂၢမ်းတႆးႁဝ်းၵေႃႈဝႃႈ ဢယေးယႂ်ႇၼႆၼၼ်ႉၼႃႇ၊ ဢယေးယႂ်ႇ လမ်ႇလွင်ႈ လမ်ႇလွင်ႈၼႃႇၼႆၼႃႇ၊ ဢယေးယႂ်ႇၼႃႇၼႆၼႃႇ။ တႄႇတၢင်းမိူင်းထႆးၼႆႉ ၶဝ်ႁွင်ႉဝႃႈ သမ်ၶၼ်ၼၼ်ႉၼႃႇ၊ သမ်ၶၼ်တႄႉတႄႉၼႆၼႃႇ၊ ဢယေးယႂ်ႇၼႃႇ ဢယေးယႂ်ႇတႄႉတႄႉ ၼၼ်ႉၼႃႇ။ လမ်ႇလွင်ႈတႄႉတႄႉ လမ်ႇလွင်ႈတႄႉတႄႉ ၼႆၼၼ်ႉၼႃႇ၊ ၶေႃႈလဵဝ်ၵၼ်ၶႃႈ။ ဢဝ်ၶႃႈ ပေႃးၼႆၵေႃႈ ယွၼ်းၸိူၼ်းၸိုၼ်းသေၶႃႈ ၶဝ်ႈမႃးဢုပ်ႇ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်း လၢႆးၵၢၼ်သိၼ်ႇသႄႇ ယဝ်ႉၵေႃႈ ၾႅၼ်းၾႅၼ်း FC လၢႆးၵၢၼ်သိၼ်ႇသႄႇ တင်းသဵင်ႈၼေႃႈ ဢၼ်လႆႈမုင်ႈႁၼ်တူၺ်း ငဝ်းတူင်ႉ လၢႆးၵၢၼ်သိၼ်ႇသႄႇ တေႃႈလဵဝ်ၼႆႉ ၵူႈၵေႃႉၵေႃႉၶႃႈၼေႃႈ။ ယဝ်ႉၵေႃႈ တေယွၼ်းတူင်ႉတၵ်ႉ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ႁၼ်လၢႆးၸိုဝ်ႈၶိုၼ်ႈမႃးယူႇၼႂ်းၾဵတ်ႉပုၵ်ႉ ယဝ်ႉၵေႃႈ ဢၼ်ဢမ်ႇႁၼ်လၢႆးၸိုဝ်ႈၶိုၼ်ႈမႃးၼႆၵေႃႈ ယွၼ်းတူင်ႉတၵ်ႉ ယွၼ်းမႂ်ႇသုင်မိူၼ်ၵၼ် ၵူႈၵေႃႉၶႃႈၼေႃႈ။ ဢဝ်လႃႉ လူမ်ႈယဵၼ်ပဵၼ်သုၵ်ႈ မႂ်ႇသုင်ၶႃႈၼေႃႈ။ ၸၢႆးဝၼ်းၼႃး မႂ်ႇသုင်ၶႃႈ။ ယဝ်ႉၵေႃႈ ယၢင်ႇ ႁူဝ်ၸႂ်လၢဝ် ယၢင်ႇၼႆႉ မႂ်ႇသုင်ၶႃႈၼေႃႈ။ တႆးတႆး မႂ်ႇသုင်ၶႃႈ၊ ပဵၼ်တႆး မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ လွၼ်ႉၶိူဝ်းလႅင်းမိူင်းၼႆၼေႃႈ မႂ်ႇသုင်ၶႃႈၼေႃႈ။ သီလဝိတ်ႉၼႃႇ ၼႆႉၵေႃႈ မႂ်ႇသုင်ၶႃႈၼေႃႈ။ လႄႈၵေႃႈ မူၼ်းၶမ်းၼႆၼေႃႈ မႂ်ႇသုင်ၶႃႈ။ ဢဝ်လႃႈ လႄႈၵေႃႈ ၼၢႆးထွၼ်း သွႆးသႅင်ၶမ်း မႂ်ႇသုင်ၶႃႈ။ လၢႆးၸိုဝ်ႈဢၼ်ႁၼ်ၶိုၼ်ႈမႃးၼႂ်းမၢႆ ၼႂ်းၾူၼ်းၼေႃႈ ၵေႃႈႁၼ်မီးဝႆႉၵႃႈၼႆႉၵူၺ်းၼႆၶႃႈၼေႃႈ။ ပေႃးဝႃႈဢမ်ႇႁၼ်လၢႆးၸိုဝ်ႈၶိုၼ်ႈဝႆႉၼၼ်ႉၼႆၵေႃႈ ယွၼ်းတွင်ႈတၵ်ႉမႂ်ႇသုင်ၵူႈၵေႃႉၵေႃႉၶႃႈၼေႃႈ။ สักวันต้องดี ถ้าเราพยายาม မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဢုင်ထီး ဢုင်ဢီႈသင်ၼႆႉ မႂ်ႇၼေႃႈ မႂ်ႇသုင်ၶႃႈ။ ၶိုၼ်ႈမႃးတီႈမုင်ႁၼ်ၵေႃႈ မီးၵႃႈၼႆႉၵူၺ်းၼႆၼေႃႈ။ ယွတ်ႈမၢႆးၼႆႉ မႂ်ႇသုင်ၶႃႈ။ ၽွၼ်းလီမူင်းၶူၼ်းၵေႃႈ မႂ်ႇသုင်မိူၼ်ၵၼ်ၶႃႈ ၼႃႇႁႃႉ။ ၶုၼ်မူၼ်းလီ ဢဝ်သုတ်းမႃးၼႆႉ ဢိတ်းၵေႃႈလႆႈၼေႃႈ။ ဢေႃႈၶႃႈ ဢေႃႈ။ ဢၼ်ၼႆႉ ၽႂ်ၶႃႈဝႃႈ။ ဢေႃႈၶႃႈ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ ၽူမ်လိုမ်းမိုဝ်းထိုဝ်ဝႆႉယူႇၶႃႈ။ လိုမ်းမိုဝ်းထိုဝ်ဝႆႉ။ ဢေႃႈ ตอนนี้ออกมาถ่ายทอดสดแล้ว เดี๋ยวไม่ได้ดูเนอะ ยังไม่ได้ดู อะไรนะครับ มาถ่ายทอดสดแล้วอะ လိုမ်းမိုဝ်းထိုဝ်ဝႆႉသမ်ႉလႂ်ၼႃႇ။ ၵမ်းၼႃႇ ၵမ်းတေမိူဝ်းတူၺ်းပၼ်ၼႃႇ ၵမ်းတေတူၺ်း။ ပဵၼ်ဢီသၢၼ်တင်းလၢႆ။ ၵူတ်းသျႄးၼႆႉလူး ၼႆႉတႄႉၵေႃႈ ထၢင်ႇၸုမ်း မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄၶႃႈ။ မိူဝ်ႈၼႆႉ ဝၼ်းထီႉ 21 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃ ၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈႁဝ်းၶႃႈ တေထၢမ်မီးၼင်ႇပႃႈတႂ်ႈၼႆၶႃႈ။ กาลเวลาของเรา မႂ်ႇသုင်ၶႃႈၼေႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း။ กาลเวลาสุดที่รัก မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း ဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၶႃႈ။ ဢူဝ်ႇၶေႇ တေႃႇ တေႃႇလႄႈ တေႃႇလႄႈ ထၢမ်ဝႃႈ မိူဝ်ႈၵႆႈ ဢေႃႈ ထၢမ်ၶေႃႈၵမ်းႁႅၵ်ႈ ၵႂႃႇတၵ်ႉလဵၵ်းမႃး မၼ်းၸႂ်မီးပုၼ်ႈၶႃႈ။ ထၢမ်ၶေႃႈထီႉၼိုင်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း ဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၶႃႈ။ မိူဝ်ႈၽုၵ်ႈၼႆႉၼေႃႈ ထွမ်ႇတူၺ်းလီၶႃႈၼႃႈ။ မိူဝ်ႈၽုၵ်ႈၼႆႉပဵၼ်ဝၼ်းမူ ဢူၺ်း မိူဝ်ႈၽုၵ်ႈပဵၼ်ပီမူ ပဵၼ်လိူၼ်မူ သမ်ႉပဵၼ်ဝၼ်းမူ ၼႃႈ။ ယဝ်ႉၵေႃႈ ၼႃႈ ပေႃးၶိင်ႇၼႆႉၵေႃႈ တေပဵၼ်ယၢမ်းမူ။ ပေႃးၼၼ် မိူဝ်ႈၽုၵ်ႈၼႆႉ မူမႃးသီႇတူဝ်ၵမ်းလဵဝ်ဢႃႈ ၼႃႈ။ တီႈၵေႇၵေႇမႃးပႂ်ႉသၢမ်တူဝ်ၼႄႉၼွၼ်း ၼႃႈ။ ပီမူ လိူၼ်မူ ဝၼ်းမူ ၼႂ်းဝၼ်းၽုၵ်ႈၼၼ်ႉ။ ပေႃးၶိင်ႇၼႆႉၵေႃႈ တေပဵၼ်ယၢမ်းမူ ၵေႃႈတေပဵၼ်မူသီႇတူဝ် မူသၢမ်တူဝ်ထိုင်သီႇတူဝ် ၼႂ်းဝၼ်းၽုၵ်ႈၼၼ်ႉ မႃးပႂ်ႉဝႆႉ။ ၵွပ်ႈၼၼ်ၼေႃႈ ဢၼ်လီၵူဝ်လိူဝ်ပိူၼ်ႈ ၼႂ်းဝၼ်းၽုၵ်ႈၼၼ်ႉ ၵူၼ်းဢၼ်ၸႃႉၵိူတ်ႇပီငူး လိူၼ်ငူး ဝၼ်းငူး ဢမ်ႇၼၼ်ၵေႃႈ ယၢမ်းငူး။ ပေႃးမီးငူးလၵ်းလႂ်လၵ်းၼိုင်ႈ ၼႂ်းပီလိူၼ်ဝၼ်းယၢမ်းၼႆႉၸိုင်ၼႆ လီၵူဝ်ၼႆႉ မၼ်းတေမီးၵၢၼ်လႅၵ်ႈလၢႆႈ တေမီးၵၢၼ်ပိၼ်ႇပႅင်။ ၵွပ်ႈၼၼ်ၼႆ မိူဝ်ႈၽုၵ်ႈ သွင်တူဝ်သတ်းၼႆႉ လူဝ်ႇလႆႈမီးသတိ။ ဢၼ်ပဵၼ်ၼမ်ႇပၢတ်ႈၼိုင်ႈ လူဝ်ႇလႆႈမီးသတိလိူဝ်ပိူၼ်ႈၼႆႉ ငူး။ သွင်မႃးၵေႃႈ မူ။ ၵွပ်ႈပိူဝ်ႈၽုၵ်ႈ ပဵၼ်ဝၼ်းမူတင်းငူး ဢမ်ႇမႅၼ်ႈၵၼ်။ ငူးသမ်ႉ တူဝ်လဵဝ် မူသမ်ႉ သၢမ်တူဝ်ထိုင်သီႇတူဝ်ၼႆႉ ဝႅၼ်တိုပ်ႉ ဝႅၼ်တိုပ်ႉ ဝႅၼ်တိုပ်ႉပႅတ်ႈၼႃႇ။ ပေႃးၼၼ် ငူးၼႆႉ လိူဝ်ႁႅင်းဢၼ်ပိူၼ်ႈ ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ မီးၸိူင်ႉၼႆၶႃႈ ၵူၼ်းမိူင်းလီ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းထၢတ်ႈၼမ်ႉလဵၵ်ႉ မိူၼ်ၼင်ႇဢၢႆမူၺ်ၼၼ်ႉၼႃႇ။ တၢင်းၼိူဝ်သမ်ႉပဵၼ်မူၺ် တၢင်းတႂ်ႈသမ်ႉပဵၼ်မူ မူၵေႃႈပဵၼ်ၼမ်ႉ မူပဵၼ်ၼမ်ႉ တၢင်းၼိူဝ်ၵေႃႈပဵၼ်ၼမ်ႉ တၢင်းတႂ်ႈပဵၼ်ၼမ်ႉ။ မိူဝ်ႈၽုၵ်ႈၼႆႉ ပေႃးၽႂ်မီးၵေႃႉႁၵ်ႉၵေႃႈ ၸူမ်းၸွမ်းၶႃႈ။ ပေႃးၽႂ်မီးၵေႃႉႁၵ်ႉ ဢဝ်ႁၵ်ႉၵၼ်ၸူဝ်ႈၶၢဝ်းၵေႃႈလႆႈ။ ၵတ်းႁႅင်း မိူဝ်ႈၽုၵ်ႈ မိူဝ်ႈၽုၵ်ႈတေၵတ်းႁႅင်း ယဝ်ႉၵေႃႈ မူၺ်တေလူင်းႁႅင်း မိူဝ်ႈၽုၵ်ႈၼၼ်ႉၶႃႈၼေႃႈ။ မူၺ်တေလူင်းႁႅင်း ၵတ်းၵေႃႈတေၵတ်းႁႅင်း။ သႂ်ႇ ႁႃသိူဝ်ႈသွၼ်ႉၼႃၼႃဝႆႉလီလီၶႃႈ။ မိူဝ်ႈၽုၵ်ႈၼႆႉ ႁႃၽႃႈႁူမ်ႇလၢႆလၢႆၽိုၼ် လၢႆလၢႆၸၼ်ႉ ဢဝ်မႃး သွၼ်ႉၵၼ်လီလီၶႃႈ။ ၽုၵ်ႈၼႆႉ တေၵတ်းႁႃမွၼ်ၵွတ်ႇဝႆႉလီလီ သင်ပႆႇမီးၸူႉ သင်မီးၸူႉ ဢမ်ႇၼၼ်ၵေႃႈ မီးၵေႃႉႁၵ်ႉၵေႃႈ ယႃႇပၼ်ၵေႃႉႁၵ်ႉၵႂႃႇတၢင်းလႂ်ၶႃႈ။ ပွႆးဝၼ်းတႆး သူဢီႈၵႂႃႇတိူဝ်း မိူဝ်ႈၽုၵ်ႈ ပေႃးၵႂႃႇၸူဝ်းႁဝ်းၵႂႃႇ ဢမ်ႇၼၼ်ၵေႃႈ ပေႃးဢမ်ႇၵႂႃႇၵေႃႈ လူဝ်ႇၼွၼ်းၵွမ်ႇၵၼ်ၼၼ်ႉၶႃႈၼႃႇၼေႃႈ။ ၽုၵ်ႈပဵၼ်ဝၼ်းဢၼ်ၵတ်းၼႃႇၶႃႈ။ မိူဝ်ႈၽုၵ်ႈတေပဵၼ်ဝၼ်းၵတ်းတႄႉတႄႉဝၼ်းၼိုင်ႈဢႃႈ။ ပဵၼ်ဝၼ်းထၢတ်ႈၼမ်ႉလဵၵ်းၶႃႈ။ ဝၼ်းထၢတ်ႈၵတ်းၶႃႈ။ ဢႃႈၶႃႈ။ ပေႃးၼၼ်ၵေႃႈ ၵူၼ်းၶၢႆသိူဝ်ႈၼႃၼႆႉ ၶၢႆလီၶႃႈ။ ၶၢႆလီၶႃႈ ၶၢႆလီ။ လူဝ်ႇဢဝ်ၵႂႃႇဝၢင်းဝႆႉၼမ်ၼမ်ၶႃႈ။ ၵူၼ်းၶၢႆၶူဝ်းသိူဝ်ႈၼႃၶႃႈ။ မိူဝ်ႈၽုၵ်ႈ တေၵတ်းတႄႉတႄႉၶႃႈၼေႃႈ။ ၵမ်းၼႆႉသမ်ႉ ထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၸိူဝ်းၵူၼ်းပၢႆးယူႇလီ ယုပ်ႈယွမ်းၸိူဝ်းၼၼ်ႉၶႃႈ။ သီလမ်ၶႃႈ သီသွမ်ႇ သီၾႃႉ ဢမ်ႇၼၼ်ၵေႃႈ ႁွင်ႉသီထဝ်းၶွၼ်ႇပူႇလီႇ။ ပေႃးၶႂ်ႈႁူႉဝႃႈ သီထဝ်းၶွၼ်ႇပူႇလီႇ ပဵၼ်သီၸိူင်ႉႁိုဝ်ၼႆ ပေႃးတူၺ်း ပိူၼ်ႈသုပ်ႇသီႇလိၵ်ႈပူႇလီႇၼေႃႈ သုပ်ႇပေႃးသီၼၼ်ႉၼႃႇ ၼႃႇၶႃႈ ၵူၺ်းၼႆႉ မၼ်းသီမူၼ်ႇၶႃႈ။ ဢေႃႈ သီမူၼ်ႇ သီမူၼ်ႇ သီၵၼ်ႇၾႆး။ ၶေႃႈထၢမ်ၶေႃႈထီႉသီႇၶႃႈ။ ၶေႃႈထီႉသီႇ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁၵ်ႉႁဝ်းၼႆၶႃႈ။ ဢေႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၶႃႈၼေႃႈ။ ၶဵဝ်ဢွၼ်ႇ ၶဵဝ်ၵႄႇ လႆႈမိူၼ်ၵၼ်ၶႃႈ။ ဢႃႇႁႃႇ ဢေႃႈၶႃႈ။ ၸိူင်ႉၼၼ်ၶႃႈ။ သႂ်ႇသိူဝ်ႈသီၶဵဝ်ၶႃႈ။ ဢေႃႈၶႃႈ။ ၵေႃႉၼၼ်ႉၵေႃႈ ၵူၼ်းသိုၵ်းတႆးႁဝ်းတႄႉ မႅၼ်ႈၵမ်းလဵဝ်ၶႃႈ။ ၽုၵ်ႈၼႆႉ သၢဝ်ႁၵ်ႉဢႃႈ။ သႂ်ႇသိူဝ်ႈသီၶဵဝ်။ ၶေႃႈထၢမ်ၶေႃႈထီႉႁႃႈၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းပဵၼ်သီလိူင် မိူၼ်သိၼ်သႄႇသႂ်ႇၼေႃႈ၊ သီလိူင် သီၵေႃႇၾီႇ သီၶရိမ်း သီၼိူဝ်ႉ သီသူမ်ႈမၢၵ်ႇၸွၵ်း ၸွမ်းၼႆၶႃႈ။ ဢေႃႈ တေပဵၼ်လွင်ႈလီၶႃႈ။ ဢေႃႈၶႃႈ။ ၶေႃႈထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈပိူၼ်ႈမီးမဵတ်ႉတႃႇႁၵ်ႉႁဝ်းၼႆၶႃႈ။ ဢေႃႈ မိူဝ်ႈၽုၵ်ႈ ထုၵ်ႇလီၵႂႃႇၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၼႆၶႃႈ။ ဢေႃႈ ဢႃႇႁႃႇ ဢေႃႈၶႃႈ။ ၶေႃႈထၢမ်ၶေႃႈထီႉၸဵတ်းၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆၶႃႈ။ ဢေႃႈ မိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ။ ၶေႃႈထၢမ်ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ ပဵၼ်ၽွၼ်းလီ ပုၼ်ႈတႃႇတူဝ်ၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းပေႇတၢင်ႇသိၼ်သႄႇႁဝ်းၼႃႇႁႃႉ ပိူၼ်ႈႁွင်ႉဝႃႈပဵၼ်ဝၼ်းၵဵင်ၼႃႇႁႃႉ၊ ဢမ်ႇၸႂ်ႈၼွင်ႉၵဵင်တူၺ်းၸဵင်းတုင်ၼႆႉ ဢမ်ႇၸႂ်ႈၼႃႇႁႃႉ၊ ပဵၼ်ဝၼ်းၵဵင်ၼႃႇႁႃႉ။ ဢေႃႈ ပဵၼ်ဝၼ်းတီႈမီးႁႅင်းဢၼ်ၵႅၼ်ႇၶႅင် ပဵၼ်ဝႃႈတေၸႂ်ႉၼႂ်းဝၼ်းၽုၵ်ႈ ၼႂ်းၵၢၼ်တီႈတေဢူပ်းရူမ်း ၼႂ်းၵၢၼ်တီႈတေသူၺ်းၼူၺ်းၵၼ် ၼႂ်းၵၢၼ်တီႈတေၶိုၼ်ႈပၢင်ၵုမ် ၼႂ်းၵၢၼ်တီႈတေႁဵၼ်းလၢႆး လၢႆးၸိူင်းလၢႆးတင်းသဵင်ႈၼႃႇ။ ယဝ်ႉၵေႃႈ ဝႃႈတီႈၵၢၼ်ၽိုၵ်းသိုၵ်း ၽိုၵ်းတိုၵ်း ၽိုၵ်းယိုဝ်းၵွင်ႈ ၽိုၵ်းၸႂ်ႉဢႃႇဝုတ်ႉသူင်ၶရၢမ်း ၵႃႈၼၼ်ႉၵေႃႈ ပဵၼ်ဝၼ်းဢၼ်တီႈတႃႇတေၽိုၵ်း ၼႂ်းၵၢၼ်တီႈတေၵႅတ်ႇၶႄႁႄႉၵင်ႈတူဝ်ႁဝ်းၼေႃႈ။ 36 လွၵ်း 72 လွၵ်း 120 လွၵ်းၵေႃႈ ၽိုၵ်းၵႂႃႇတီႈလႃႈ ဢမ်ႇပဵၼ်ၼႃႇႁႃႉ။ ယဝ်ႉၵေႃႈ ၽုၵ်ႈပဵၼ်ဝၼ်းလီတီႈတေဢွၵ်ႇတၢင်း ဢမ်ႇၼၼ်ၵေႃႈ ၵႂႃႇတီႈၵႆတီႈၸမ် ၵႂႃႇႁႃငိုၼ်းႁႃၶမ်း ၶဝ်ႈႁႃၽူႈယႂ်ႇၵူၼ်းလူင်ၶဝ် ယဝ်ႉၸွမ်းၼႆႉပဵၼ်ဝၼ်းလီ။ လိူဝ်သေၼၼ်ႉ ဢမ်ႇၵႃးသမ်ႉ ဝႃႈတေၵႂႃႇသွၵ်ႈႁႃၵၢၼ်ႁႃငၢၼ်း ၵႂႃႇႁႃပေႃႈလဵင်ႉမႄႈလဵင်ႉ ၵႂႃႇသမၵ်းၵၢၼ် သမၵ်းငၢၼ်း ၵႂႃႇႁႃပေႃႈလဵင်ႉမႄႈလဵင်ႉ ၵႂႃႇႁႃဢူၺ်းၵေႃႉၼႃႇ ၵႂႃႇႁႃဢူၺ်းၵေႃႉ ၵႂႃႇဢႅဝ်ႇပီႈဢႅဝ်ႇၼွင်ႉ သွၵ်ႈႁႃငိုၼ်းႁႃၶမ်း ႁဵတ်းၼႆၵေႃႈဝႃႈလႆႈၼေႃႈ။ ပေႃးမၼ်းမႅၼ်ႈဝၼ်းၵဵင်ယိၵ်ႉၸိူင်ႉၼႆၼႆႉ ပိူၼ်ႈဢမ်ႇႁႂ်ႈၸုတ်ႈ ဢမ်ႇႁႂ်ႈလုတ်ႈၼႃႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ဢၼ်ထုၵ်ႇလီမၢၼ်ႇမႅၼ်ႈလိူဝ်ၼၼ်ႉၼႆႉ မီးသင်ထႅင်ႈၼႆ ထုၵ်ႇလီၶဝ်ႈၵႂႃႇႁပ်ႉတမ်ႇၼႅင်ႇ ၵႂႃႇႁပ်ႉၸၼ်ႉထၢၼ်ႈ ၵႂႃႇႁပ်ႉယႃႇထူး ၵႂႃႇႁပ်ႉပွႆး ဢဝ်ၵၼ်မႃးႁိုင်ယဝ်ႉ ၶႂ်ႈမီးလုၵ်ႈ ၵႂႃႇယွၼ်းလုၵ်ႈ တီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ႁေ ၼပ်ႉထိုဝ်ၸွမ်းၼၼ်ႉ ယဝ်ႉၵေႃႈ ပဵၼ်ဝၼ်းလီတီႈတေပူၵ်းသဝ်ၸွမ် တင်ႈသဝ်ဢဵၵ်ႇ ပဵၼ်ဝၼ်းလီတီႈတေ ပိူၼ်ႈႁွင်ႉဝႃႈ ၽင်သူပ်းၵူၼ်းတၢႆ ၽဝ်ၵူၼ်းတၢႆ ယဝ်ႉၵေႃႈ သွမ်ႈမႄးၵူႈမဵဝ်းမဵဝ်း မႄးႁေႃ မႄးႁိူၼ်း မႄးႁူဝ်ႉ မႄးႁၢဝ် မႄးၵူႈမဵဝ်း မႄးတူဝ်ၸႂ်။ မႃးတေပဵၼ်မင်ႇၵလႃႇသွင်ႇ ၵိၼ်ၶႅၵ်ႇတႅင်ႇငၢၼ်း ဢွၵ်ႇတႃႈဢွၵ်ႇတၢင်း ၶိုၼ်ႈသဝ်ဢဵၵ်ႇပူၵ်းသဝ်ၸွမ် မိူၼ်ႁဝ်းဝႃႈၼႆႉ ဢၼ်ႁဝ်းဝႃႈမႃးတင်းသဵင်ႈၼႆႉ ပဵၼ်ဢၼ်ထုၵ်ႇလီၵေႃႇၸႃႉ ပထမတႄႇတင်ႈႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ။ မီးၸိူင်ႉၼင်ႇၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 9 ၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်း မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႃႇႁႃႉ ၵွပ်ႈပိူဝ်ႈမၼ်းပဵၼ်ဝၼ်းၵဵင်ႇယိၵ်ႈ။ ဝၼ်းၵဵင်ႇယိၵ်ႈ ဢၼ်ဝႃႈၼၼ်ႉ ဢမ်ႇလီၶုတ်းလိၼ် ပိုတ်ႇၼႃႈလိၼ် ႁဵတ်းၵၢၼ်ၵေႃႇသၢင်ႈၵေႃႈ ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉ။ ဝႃႈတေပဵၼ်ပိုတ်ႇၵႄးၶဝ်ႈမႂ်ႇ ပိုတ်ႇထၢင်ၶဝ်ႈမႂ်ႇ ၸွမ်းၼႆႉၵေႃႈ ဢမ်ႇထုၵ်ႇလီ။ ၼႂ်းၵၢၼ်ပိုတ်ႇသဵပ်ႉ ထွၼ်ငိုၼ်းဢွၵ်ႇမႃးၸႂ်ႉ ၸူၵ်းငိုၼ်းၵဝ်ႇဢွၵ်ႇမႃးၸၢႆႇ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ ဢမ်ႇထုၵ်ႇလီ တႃႇတီႈတေႁဵတ်းၸိူင်ႉၼၼ်။ လိူဝ်သေၼၼ်ႉၵေႃႈ ဝႃႈတေဢဝ်ၽိုၵ်းႁိူဝ်း ၽိုၵ်းၶပ်းႁိူဝ်း ၽိုၵ်းၶီႇႁိူဝ်း ဢမ်ႇယၢမ်ႈလူင်းႁိူဝ်းသေပွၵ်ႈ လူင်းႁိူဝ်းၶၢမ်ႈၼမ်ႉ ဢမ်ႇယၢမ်ႈလုၺ်းၼမ်ႉ ၽိုၵ်းလုၺ်းၼမ်ႉ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ လူင်းၼမ်ႉလူင်းၼွင် ၶႅင်ႇႁိူဝ်း ၶႅင်ႇၽၢႆးႁိူဝ်း ၼႂ်းဝၼ်းၽုၵ်ႈၼႆႉၵေႃႈ ၸွမ်းၼႆႉၼႆႉ လူဝ်ႇလႆႈ ပေႃးဝႃႈမၼ်းယၢဝ်းဝၼ်းၵဵင်ႇယိၵ်ႈၼႆႉ လူဝ်ႇလႆႈဝႆႉသတိယႂ်ႇၼမ်ၼႆႉ ပဵၼ်လမ်ႇလွင်ႈ။ ဢဝ်ယေႃႈယေႃႈၵႅပ်ႈၵႅပ်ႈမႃးၵေႃႈ ယႃႇပေၶုတ်းၼမ်ႉမေႃႇ ယႃႇပေၶုတ်းၼွင် ယႃႇပေၶုတ်းမေႃႇၼမ်ႉ ၼွင်ၼမ်ႉတင်းသဵင်ႈႁေ ဢမ်ႇၵႃး ယႃႇပေလဵၼ်ႈၸွမ်းၼမ်ႉ ယႃႇပေလမ်ၼမ်ႉ ယႃႇပေလူင်းၼမ်ႉ ယႃႇပေဢဝ်ႁိူဝ်းလူင်းၼမ်ႉ မီးၸိူင်ႉၼင်ႇၼႆၶႃႈဢေႃႈ။ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ။ ၵေႃႈသိုပ်ႇၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယႃႉၼၼ်ႉ မီးတီႈလႂ်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢေႃႈ ယႃႇပေၵႂႃႇယူႇတီႈၽၵ်းတူယႂ်ႇ ၽၵ်းတူလူင် ၽၵ်းတူလူင် ၽၵ်းတူယႂ်ႇ ဢၼ်ဝႃႈၼၼ်ႉ ဢမ်ႇပဵၼ် ယႃႇပေၵႂႃႇယူႇၼႆတႄႉ ႁဝ်းဝႃႈ ယႃႇပေၵႆႉၶဝ်ႈၵႆႉဢွၵ်ႇ။ မၢင်ၵေႃႉၵေႃႈ ၸၢင်ႈၵႂႃႇၼင်ႈလဵၼ်ႈထူဝ်းရသပ်း ပဵၼ်ၵႂႃႇလႆႈ။ ယႃႇပေၵႆႉၶဝ်ႈၵႆႉဢွၵ်ႇ ယဝ်ႉၵေႃႈ ယူႇပဵၼ်တီႈပဵၼ်တၢင်း ၼိမ်ၼိမ် ၸိူင်ႉၼႆၵေႃႈ ပဵၼ်လွင်ႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၶူးမိူင်းလီ။ ဢေႃႈၶႃႈ ဢၼ်ၼႆႉပဵၼ်လၢႆးၵၢၼ် ၼႂ်းႁဝ်းၶႃႈ မႃးတွၼ်ႈဢဝ်တၢင်းႁူႉပၼ် ပေႃႈမႄႈပီႈၼွင်ႉၶဝ်။ မိူဝ်ႈၽုၵ်ႈႁဝ်းၶႃႈ လူဝ်ႇသႂ်ႇသိူဝ်ႈသီသင် တေၵႃႉၶၢႆလီ ၼင်ႇႁိုဝ်တေၶၢႆလီ ၼင်ႇႁိုဝ်တေၵႃႉၶၢႆမျၢတ်ႈ တေသႂ်ႇသိူဝ်ႈသီသင်။ မိူဝ်ႈၽုၵ်ႈတေသႂ်ႇသိူဝ်ႈသီၸိူင်ႉႁိုဝ် ႁႂ်ႈပိူၼ်ႈႁၵ်ႉႁဝ်း။ မိူဝ်ႈၽုၵ်ႈထုၵ်ႇလီၵႂႃႇတၢင်းလႂ် ႁႂ်ႈၵႃႉၶၢႆလီ။ မိူဝ်ႈၽုၵ်ႈထုၵ်ႇလီၵႂႃႇတၢင်းလႂ် ႁႂ်ႈပိူၼ်ႈႁၵ်ႉႁဝ်း။ ပေႃးဝႃႈႁဝ်းပဵၼ်တႆး မႃးယူႇၼႂ်းမိူင်းထႆး ႁဝ်းၵႂႃႇႁႃၵၢၼ်ႁႃငၢၼ်း ႁဝ်းတူၵ်းၵၢၼ်တူၵ်းငၢၼ်းၸိူင်ႉၼႆ ႁဝ်းတေၵႂႃႇတၢင်းလႂ် ႁႂ်ႈပိူၼ်ႈႁၵ်ႉႁဝ်း၊ ၵႂႃႇတၢင်းလႂ် ႁႂ်ႈမီးလၢပ်ႈၼႆ ႁဝ်းလူဝ်ႇတူၺ်းၵႂႃႇ။ ႁဝ်းလူဝ်ႇသႂ်ႇသိူဝ်ႈသီသင် ႁႂ်ႈပိူၼ်ႈႁၵ်ႉႁဝ်းၼႆၵေႃႈ ႁဝ်းလူဝ်ႇတူၺ်းသႂ်ႇၵႂႃႇ လူလွမ်ၶိုၼ်းတူၺ်းတူဝ်ၵဝ်ႇ ႁႂ်ႈၵွႆႈဢွၵ်ႇၶိုၼ်းၶႃႈၼေႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ ဢၼ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် တၢင်းႁူႉ ၼိုင်ႈဝၼ်း 10 ၶေႃႈ 10 ၶေႃႈ။ ဢၼ်ႁဝ်းၶႃႈလၢတ်ႈမိူဝ်ႈၼႆႉၼႆႉ ပုၼ်ႈတႃႇၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ႁဝ်းၶႃႈဢုပ်ႇမိူဝ်ႈၼႆႉၼႆႉ မႃးဢုပ်ႇပၼ်သတိဝႆႉၵူၺ်း။ ၶမ်ႈၼႆႉၵေႃႈ ႁၢင်ႈႁႅၼ်းဝႆႉ လိတ်ႉသိူဝ်ႈဝႆႉ ၶွၵ်ႉသိူဝ်ႈဝႆႉ ႁၢင်ႈႁႅၼ်းဝႆႉသိူဝ်ႈ တႃႇတေသႂ်ႇဝၼ်းမိူဝ်ႈၽုၵ်ႈၶႃႈ သိူဝ်ႈၶူဝ်း။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ဢဝ်တၢင်းႁူႉမႃးပၼ် ယိုၼ်ႈပၼ်ထိုင်ႁိူၼ်းထိုင်တီႈ ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈၼေႃႈ။ ပေႃးၶႃႈ တူဝ်တၼ်းႁဝ်းၶႃႈၵေႃႈ မႃးၸတ်းလၢႆးၵၢၼ် ၶၢဝ်းယၢမ်း 8 မူင်းထိုင် 10 မူင်းၶႃႈ။ သိုပ်ႇသေၼႆႉ ႁဝ်းၶႃႈလႆႈထွမ်ႇၸွမ်းၵၼ်ယဝ်ႉ လၢႆးၵၢၼ် 10 ၶေႃႈ။ ႁဝ်းၶႃႈမီးထႅင်ႈၶေႃႈၽိသဵတ်ႇထႅင်ႈၶေႃႈၼိုင်ႈ တေယွၼ်းထၢမ်ႁႂ်ႈၸိၼ်းသႄႇႁဝ်းၶႃႈလၢတ်ႈပၼ်ဝႃႈ ၽႂ်ပဵၼ်ၶူႈၸီးဝိတ်ႉ တီႈတႄႉတႄႉၶွင်ႁဝ်းၼႆၶႃႈ။ ဢေႃႈၶႃႈ ၼႃႈ ပဵၼ်ၶေႃႈထၢမ်တီႈလီၶေႃႈၼိုင်ႈၶႃႈၼေႃႈ တီႈထၢမ်မႃးၵေႃႈလီဢႃႈ ၵူၺ်းၵႃႈသမ်ႉတေတွပ်ႇဝႃႈႁိုဝ်လီဢႃႈၼႆ။ ဢေႃႈ ဢဝ်လႃႈ ဢဝ်လႃႈ ၸိၼ်းသႄႇၵေႃႈ တေတွပ်ႇပၼ်ၼေႃႈ ၵႄႈပၼ်ႁႃပၼ် ၶေႃႈထၢမ်ၼၼ်ႉ ၽႂ်ပဵၼ်ၵူပ်ႉၵူႈ ပဵၼ်ၵူႈၸၢတ်ႈပၢၼ် သၢႆၸႂ်ႁဝ်း ပဵၼ်ၵူႈၸၢတ်ႈပၢၼ် ၵူႈၸီးဝိတ်ႉ တီႈတႄႉတႄႉၶွင်ႁဝ်း မႄႈဢႃႈ မႄႈႁဝ်းဢႃႈ ၼႃႈ တေဝႃႈမႄႈႁဝ်းႁႃႉ မႄႈႁဝ်းၵေႃႈဢမ်ႇၸႂ်ႈ ဝၼ်းၸဝ်ႉၸဝ်ႉၵေႃႈ တၢႆၽၢတ်ႇၵၼ်ယူႇဝႆႉ ပေႃႈႁဝ်းႁိုဝ် ပေႃႈႁဝ်းၵေႃႈဢမ်ႇၸႂ်ႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တၢႆၽၢတ်ႇၵၼ်ယူႇဝႆႉ မေးႁဝ်းၼႆႉ မေးႁဝ်းၵေႃႈဢမ်ႇၸႂ်ႈ ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ ယၢၼ် ၽၢတ်ႇယၢၼ်ၵၼ်ယူႇဝႆႉ။ ၽူဝ်ႁဝ်းႁိုဝ် ၽူဝ်ၵေႃႈဢမ်ႇၸႂ်ႈ၊ ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ တၢႆၽၢတ်ႇၵၼ်ယူႇဝႆႉ။ လုၵ်ႈယိင်းႁဝ်းၼႆႉ လုၵ်ႈယိင်းႁဝ်းၵေႃႈဢမ်ႇၸႂ်ႈ၊ ပေႃးၶဝ်ဢဝ်ၽူဝ်ၵေႃႈ တႄႇၼႃႈႁိူၼ်းၵေႃႈ ၵႂႃႇၶိုၼ်းပႂ်ႉပိူၼ်ႈၼႃႇ။ လုၵ်ႈယိင်းၼႆႉ ၶႄႇၶဝ်ဝႃႈ ပေႃးမီးလုၵ်ႈယိင်းၼႆႉ မိူၼ်ဢဝ်ၼမ်ႉၼႆႉ ႁူတ်းဢွၵ်ႇႁိူၼ်းၼႆဝႃႈ။ ပေႃးဝႃႈထိုင် ဢယွႆႇၼႆႉၵေႃႈ ၵႂႃႇပဵၼ်လုၵ်ႈပႂ်ႉပိူၼ်ႈၼၼ်ႉ။ သမ်ႉ လုၵ်ႈၸၢႆးႁဝ်းၼႆႉ လုၵ်ႈၸၢႆးႁဝ်းယဝ်ႉ လုၵ်ႈၸၢႆးႁဝ်းၵေႃႈဢမ်ႇၸႂ်ႈ၊ လုၵ်ႈၸၢႆးႁဝ်းၵေႃႈဢမ်ႇပဵၼ်ၵူႈၸီးဝိတ်ႉတီႈတႄႉၶဝ်။ ဝၼ်းၼိုင်ႈ ၶဝ်မေးၶဝ်တႄႇတင်ႈႁိူၼ်းၼၼ်ႉၵူၺ်းၶဝ်ယဝ်ႉ၊ ၵူၼ်းၼိုင်ႈၵေႃႉ ႁိူၼ်းၼိုင်ႈလင်။ ဢူၺ်းၵေႃႉႁဝ်းယဝ်ႉ ဢူၺ်းၵေႃႉႁဝ်းယဝ်ႉ ဢူၺ်းၵေႃႉႁဝ်းၵေႃႈဢမ်ႇၸႂ်ႈ ဢၼ်ၵူႈၸီးဝိတ်ႉတီႈတႄႉၶဝ်ႁဝ်း။ သမ်ႉပဵၼ်ၽႂ်ၶႃႈလႃႇ၊ ဢမ်ႇၸႂ်ႈၵေႃႉ။ ႁဝ်းမႃးတူၺ်း သိၼ်သႄႇသပ်းလႅင်းၼႄ ႁဵတ်းသင်လႄႈ သိၼ်သႄႇဝႃႈၸိူင်ႉၼႆၼႃႇ။ တူၺ်းၶႃႈလူး ဢၼ်ပဵၼ် ၵူႈၸီးဝိတ်ႉၶွင်ႁဝ်း ဢၼ်ၸႅတ်ႈၸႅတ်ႈတႄႉတႄႉၼၼ်ႉ ၵေႃႈပဵၼ် ရၢင်ႈၵၢႆၶွင်ႁဝ်းၼၼ်ႉၵူၺ်း၊ ၵေႃႈပဵၼ်တူဝ်ၶိင်းၶွင်ႁဝ်းၼၼ်ႉၵူၺ်းၼႃႇ။ မိူဝ်ႈဝႃႈတူဝ်ၶိင်းၶွင်ႁဝ်းၼႆႉဢႃႇ မၼ်းဢမ်ႇတူင်ႉၼိုင်လႆႈဢႃႇ၊ မၼ်းဢမ်ႇၸွမ်းၼင်ႇၸႂ်မၼ်း သမွင်သင်ႇၵၢၼ်လႆႈဢႃႇၼႆ မၼ်းၼိုင်ဢႃႇ၊ တူဝ်ၵူၼ်းၼိုင်ဢႃႇ။ ၽႂ်ၵေႃႈဢမ်ႇယူႇၸွမ်းႁဝ်း။ ပေႃးဝႃႈတူဝ်ႁဝ်းဢႃႇ ၼႃႇ တူဝ်ၶွင်ႁဝ်းၼႆႉ တေယူႇၸွမ်းႁဝ်း တေႃႇထိုင်ဝၼ်းႁဝ်းပေႃးတၢႆပုၼ်ႉၼေႃႈ။ ဢၼ်ၼႆႉဢႃႇ တူဝ်ႁဝ်းၸင်ႇၵွႆႈပဵၼ်ၵူႈၸီးဝိတ်ႉၶွင်ႁဝ်းတႄႉတႄႉ။ ၵွပ်ႈပိူဝ်ႈယူႇ ၵိူတ်ႇယူႇၸွမ်းႁဝ်းၼႃႇ၊ ယူႇၸွမ်းႁဝ်းတင်ႈတႄႇၵိူတ်ႇ တေႃႇထိုင်ႁဝ်းပေႃးတၢႆ။ လိူဝ်သေၼၼ်ႉ ၽႂ်ဢမ်ႇယူႇၸွမ်းႁဝ်းဢိတ်းၵေႃႈ ယူႇတီႈဝႃႈၼႆႉ ယူႇ 24 ၸူဝ်ႈမူင်း၊ ယူႇတင်ႈတႄႇၵိူတ်ႇ တေႃႇထိုင်ပေႃးတၢႆ။ ၵေႃႈတူဝ်ႁဝ်းၼႆႉ ရၢင်ႈၵၢႆၶွင်ႁဝ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈၶေႃႈၼေႃႈ။ ဝႃႈႁဝ်းတေႁဵတ်းသင်တီႈရၢင်ႈၵၢႆၶွင်ႁဝ်းၵေႃႈယဝ်ႉ ၼၼ်ႉပဵၼ်လွင်ႈတီႈႁဝ်းလူဝ်ႇလႆႈႁပ်ႉပုၼ်ႈၽွၼ်းတဵမ်တဵမ် ၵေႃႉလဵဝ်ႁင်းၵူၺ်း။ ႁဝ်းႁဵတ်းသင်တီႈတူဝ်ႁဝ်း တီႈရၢင်ႈၵၢႆၶွင်ႁဝ်းၵေႃႈ မၼ်းတေမီးဢၵျူဝ်း ၽွၼ်းလီ ၽွၼ်းၸႃႉ ၽွၼ်းၶႅမ်ႉ ၽွၼ်းၶီ ၽွၼ်းလီဢမ်ႇလီၵေႃႈယူႇ မၼ်းတေမႃးတွင်ႈတီႈတူဝ်ႁဝ်းၼႆႉ။ ပေႃးဝႃႈႁဝ်း တူၺ်းလုမ်းလႃး ၶၼ်ႇထႃႇတူဝ်ႁဝ်းၼႆႉ ဢၼ်ပဵၼ်ရၢင်ႈၵၢႆႁဝ်းၼႆႉ လီၵႃႈႁိုဝ်ၼႆၵေႃႈ ဢၼ်ပဵၼ်ၶၼ်ႇထႃႇ ဢၼ်ပဵၼ်ရၢင်ႈၵၢႆ ဢၼ်ပဵၼ်တူဝ်ၶိင်းၽၢင်ႁၢင်ႈႁဝ်းၼႆႉၵေႃႈ မၼ်းၵေႃႈတေလုမ်းလႃးႁဝ်းၶိုၼ်းလီၵႃႈၼၼ်ႉ။ မိူၼ်ၼင်ႇႁဝ်းၵိၼ်ယၢင်ႇၶဝ်ႈၵႂႃႇ ၼႃႇ ၼင်ႇႁိုဝ်တူဝ်ၶိင်းႁဝ်းၼၼ်ႉ မၼ်းပေႃးတေမီးဢဵၼ်ႁႅင်း။ ဢမ်ႇၼၼ်ၵေႃႈ ႁဝ်းတေႁပ်ႉပုၼ်ႈၽွၼ်း ဢၼ်လွင်ႈပၢႆးဝူၼ်ႉၶွင်ႈၶမ်ၸႂ် ပိူၼ်ႈႁွင်ႉ ความคิด ႁဝ်းတေၸတ်းၵၢၼ်မၼ်း ၸွမ်းမၼ်းၸိူင်ႉႁိုဝ်၊ ႁဝ်းတေသင်ႇၵၢၼ်တီႈတူဝ်ၶိင်းသမွင်ႁဝ်းၼႆႉ သင်ႇၵၢၼ်ၵပ်း ความคิด ၼၼ်ႉ တေၸတ်းၵၢၼ်ၵပ်းမၼ်းၸိူင်ႉႁိုဝ်ၼႆ ၼၼ်ႉၵေႃႈ ယူႇတီႈတူဝ်ႁဝ်း ပဵၼ်ၵၢၼ်လုမ်းလႃးတူဝ်ႁဝ်းမဵဝ်းၼိုင်ႈ။ ယဝ်ႉၵေႃႈ ႁဝ်းပၼ်ႁႂ်ႈတူဝ်ၶိင်းႁဝ်းၼႆႉ လႆႈယင်ႉလိုဝ်ႈ ၼမ်ႁႃႉ ၵေႇႁႃႉ ၵေႇႁႃႉ ၼမ်ၵႃႈႁိုဝ်ၼႆၵေႃႈ ယူႇတီႈႁဝ်းလုမ်းလႃး။ တီႈဝႃႈမႃးတင်းမူတ်းၼႆႉ ပဵၼ်တူဝ်တႅပ်းတတ်းဝႃႈ ရၢင်ႈၵၢႆၶွင်ႁဝ်းၼႆႉ မၼ်းတေတူင်ႉၼိုင် ၶပ်းၶိုင် ယဝ်ႉၵေႃႈ တွပ်ႇသၼွင် ပိူၼ်ႈႁွင်ႉဝႃႈ တူင်ႉတွတ်ႇ တေႃႇတူဝ်ႁဝ်း ၵႃႈႁိုဝ် ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈတွင်းဢဝ်ဝႆႉဝႃႈ ရၢင်ႈၵၢႆၶွင်ႁဝ်းၼႆႉ ပဵၼ်ႁၢင်ႈ ပဵၼ်ႁိူၼ်း ပဵၼ်တီႈယူႇ ဢၼ်တီႈတေႃႇၸူဝ်ႈသုတ်းပၢၼ်ႁဝ်း ႁဝ်းတေလႆႈပိုင်ႈဢိင်မၼ်း ၵႃႈၸူဝ်ႈႁဝ်းယင်းပႆႇတၢႆ ပဵၼ်တူဝ်ၶွင်ႁဝ်းၼႆႉ ပဵၼ်တူဝ်ၶွင်ႁဝ်းၼႆႉ ယဝ်ႉၵေႃႈ တူဝ်ၶွင်ႁဝ်းၼႆႉၵူၺ်း ဢၼ်ပဵၼ် ဢမူၺ်ႇ ယဝ်ႉၵေႃႈ ဢၼ်ပဵၼ်ၼီႈ ၸိုင်ဢမ်ႇမီးၽႂ်မႃးႁပ်ႉပုၼ်ႈၽွၼ်းၸွမ်းႁဝ်း လိူဝ်သေတူဝ်ႁဝ်းဝႆႉ။ ပေႃးၼၼ် တူဝ်ႁဝ်း ပဵၼ်သင်ၶႃႈ၊ ပဵၼ်ပုၼ်ႈၽွၼ်း တႃႇတီႈႁဝ်းတေလႆႈႁပ်ႉၶၢမ်ႇ တေလႆႈႁပ်ႉပုၼ်ႈၽွၼ်း ႁင်းၵူၺ်း။ ၵွပ်ႈပိူဝ်ႈမၼ်းပဵၼ်ၵူႈၸီးဝိတ်ႉၶွင်ႁဝ်းတႄႉတႄႉ၊ ပဵၼ်ၵူႈၸီးဝိတ်ႉဢၼ်ႁဝ်း ဢၼ်မၢၼ်ႇမႅၼ်ႈ ဢၼ်ၸႅတ်ႈၸႅတ်ႈ ၼႃႈ။ ႁဝ်းလူဝ်ႇလႆႈလုမ်းလႃး ႁႂ်ႈတူဝ်ႁဝ်းၼႆႉ ယူႇၼႂ်းသၽႃႇဝ ႁႂ်ႈမၼ်းတဵမ်ထူၼ်ႈႁေ ႁႂ်ႈမီးဝႃႇမီးႁႅင်း လူဝ်ႇလုမ်းလႃးတူဝ်ၸဝ်ႈၵဝ်ႇ။ ငိုၼ်းႁႃႉ ငိုၼ်းမႃးယဝ်ႉၵေႃႈၵႂႃႇ၊ ပီႈၼွင်ႉႁႃႉ ပီႈၼွင်ႉဢူၺ်းၵေႃႉႁဝ်းမႃးၵေႃႈ ဢမ်ႇၸႂ်ႈယူႇၸွမ်းႁဝ်းတေႃႇၸူဝ်ႈသုတ်းပၢၼ်။ ပေႃးၼၼ် ႁဝ်းလူဝ်ႇတွင်းဢဝ်ဝႆႉဝႃႈ ၽႂ်ၵေႃႈယဝ်ႉ ဢမ်ႇလႆႈၸွႆႈႁဵတ်းႁႂ်ႈတူဝ်ႁဝ်း တူဝ်ၶွင်ႁဝ်းၼႆႉၼႃႇ ႁႂ်ႈမၼ်းလႆႈလီ လိူဝ်သေတူဝ်ႁဝ်း လုမ်းလႃးၶိုၼ်းတူဝ်ႁဝ်း။ ၵွပ်ႈပိူဝ်ႈတူဝ်ႁဝ်းၼႆႉ ပႃးၵိူတ်ႇယဝ်ႉၵေႃႈပႃးတၢႆ၊ ဢမ်ႇမီးပႃးၵိူတ်ႇၸွမ်းႁဝ်း ယဝ်ႉၵေႃႈဢမ်ႇမီးပႃးတၢႆၸွမ်းႁဝ်း။ ၽႃၽႄၵၼ်ၵေႃႈယင်းဢွၵ်ႇမႃး ၵေႃႉၶၢဝ်းယၢမ်း ထိုင်မႄးတေပဵၼ်ပီလိူၼ်ဝၼ်းလဵဝ်ၵၼ် ၵေႃႈဢမ်ႇၸႂ်ႈၶၢဝ်းယၢမ်းလဵဝ်ၵၼ်။ ၸိူင်ႉၼၼ်ႁေ ႁဝ်းမႃးဢဝ်တီႈၵႅပ်ႈမၼ်း တီႈယေႃႈမၼ်း ႁဝ်းလူဝ်ႇၽိုၵ်းတူၺ်း ဢႃႇၼႃႇပႃႇၼသတိ တူၺ်းလူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇ ၶွင်ၸဝ်ႈၵဝ်ႇမၼ်း။ ပိူဝ်ႈသင် ပိူဝ်ႈလုမ်းလႃးပွတ်ႇ။ ပေႃးႁဝ်းႁၢႆၸႂ်မေႃ ပေႃးႁဝ်းမေႃတူၺ်းလူမ်းႁၢႆၸႂ် ဢႃႇၼႃႇပႃႇၼသတိ လူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇၼႆၵေႃႈ ပွတ်ႇႁဝ်းၵေႃႈတေလီ။ ၶေႃႈထူၼ်ႈၼိုင်ႈၼႃႈ။ သွင် ႁဝ်းလူဝ်ႇမေႃၼင်ႈၼိမ်သမႃႇထိ။ ပေႃးႁဝ်းမေႃၼင်ႈၼိမ်သမႃႇထိၼႆၵေႃႈ ၸႂ်ႁဝ်းၵေႃႈတေၵတ်းယဵၼ်၊ ၸႂ်ႁဝ်းၵေႃႈတေၼိမ်၊ ၸႂ်ႁဝ်းတေဢမ်ႇၽုင်ႉပိဝ်၊ ၸႂ်ႁဝ်းတေဢမ်ႇယွင်ႇ။ ၸႂ်ၵူၼ်းႁဝ်းမၼ်းမိူၼ်လိင်းၼၼ်ႉၶႃႈၼႃႈ။ ၸႂ်ၵူၼ်းမိူၼ်လိင်း။ ပေႃးၼၼ် ႁဝ်းလူဝ်ႇထိင်းမၼ်းလႆႈ၊ ႁဝ်းလူဝ်ႇမေႃထိင်းမၼ်း။ ၼင်ႈသမႃႇထိ ပိူဝ်ႈထိင်းၸႂ် ၼႆၼေႃႈ၊ ပဵၼ်ယႃၸႂ်၊ သမႃႇထိပဵၼ်ယႃၸႂ်၊ လူမ်းႁၢႆၸႂ်ပဵၼ်ယႃပွတ်ႇ၊ သမႃႇထိပဵၼ်ယႃၸႂ်။ ၶေႃႈထူၼ်ႈသၢမ် ဢွၵ်ႇႁႅင်းတူဝ်ၶိင်း ဢွၵ်ႇဢဵၼ်ႁႅင်း ပိူၼ်ႈႁွင်ႉဝႃႈ ယေႃးၶ။ ယေႃးၶ ဢွၵ်ႇၵႃႇယ လဵၼ်ႈဢဵၼ်ႁႅင်း ၸွမ်းၼႆၼႆႉ ပိူဝ်ႈသင် ပိူဝ်ႈသင် ပိူဝ်ႈလုမ်းလႃးၵႃႇယ ရၢင်ႇၵၢႆတူဝ်ၸဝ်ႈၵဝ်ႇႁဝ်းၼႆႉ ႁႂ်ႈမၼ်းပေႃးတဵမ်ထူၼ်ႈ ဝႃႈၼႆၵေႃႈလႆႈၼေႃႈ။ ၶေႃႈထူၼ်ႈသီႇ ၵၢၼ်ပႆ ဢမ်ႇၸႂ်ႈဝႃႈ ၵႃႈပၢၼ်တေႃႈလဵဝ် ၶီႇသပဵင်းဢိူဝ်ႈ ၶီႇသင်ႇၵေႇဢိူဝ်ႈ ၶီႇၵႃးဢိူဝ်ႈ ဢမ်ႇၸႂ်ႈၼေႃႈ၊ ၶီႇၶိူင်ႈမိၼ်ဢိူဝ်ႈ ဢမ်ႇၸႂ်ႈၼေႃႈ။ လူဝ်ႇမေႃပႆၶႃၽွင်ႈ ပႆၶႃ ၼႃႈ။ ပိူၼ်ႈဝႃႈ ပေႃးဝႃႈ ထွတ်ႇၶႅပ်းတိၼ်ႁေ ပႆလိၼ်လၢႆၼႆႉ ၽႃႉဢမ်ႇၽႃႇၼႆၶႃႈဝႃႈ။ ၸွင်ႇႁူႉတီႈပွင်ႇႁႅင်းလႄႈ ၽႃႉဢမ်ႇၽႃႇ။ တီႈၽႃႉဢမ်ႇၽႃႇၼၼ်ႉၵေႃႈ ပိူဝ်ႈၼႂ်းတူဝ်ၵူၼ်းႁဝ်းၼႆႉ မၼ်းမီးမႄႈလဵၵ်း။ ပေႃးမႄႈလဵၵ်းၼႆႉ မၼ်းၼမ်ၶိုၼ်ႈၼမ်ၶိုၼ်ႈၼႆ ပေႃးၽႃႉႁွင်ႉလႅပ်ႈလႅပ်ႈၼႆၼႆႉ ဢၼ်ၼူၵ်ႉဢပွင်းမႃးတတ်းသိုဝ်ႈၵၼ်ၵေႃႈ ၽႃႇပလၢင်ႇၼႆ တၢႆၵမ်းလဵဝ်။ ၵူၺ်းၵႃႈ ပေႃးႁဝ်းထွတ်ႇၶႅပ်းတိၼ်ႁဝ်း ပႆလိၼ်လၢႆၼႆႉ မႄႈလဵၵ်းတူဝ်ၼႆႉၼႆႉ မၼ်းလိၼ်ၸုပ်ႇဢဝ်သဵင်ႈဢႃႈ။ ပေႃးလိၼ်ၸုပ်ႇဢဝ်သဵင်ႈၼႆ ၵူၼ်းၵေႃႉဢၼ်ထွတ်ႇၶႅပ်းတိၼ် ပႆလိၼ်လၢႆ ၽႃႉဢမ်ႇၽႃႇ။ တူၺ်းၶႃႈလႄႈ ၸဝ်ႈထွတ်ႈၸဝ်ႈမျၢတ်ႈ ပိူၼ်ႈထွတ်ႇၶႅပ်းတိၼ် ပႆလိၼ်လၢႆ ယူႇၼႂ်းထိူၼ်ႇၼႂ်းပႃႇၼႆႉ တီႈတႄႉ ၽႃႉလူဝ်ႇၽႃႇ ၵေႃႈၽႃႉဢမ်ႇၽႃႇ ႁဵတ်းသင်ၽႃႉဢမ်ႇၽႃႇ ၵွပ်ႈပိူဝ်ႈ ဢၼ်မႄႈလဵၵ်းၼႂ်းတူဝ်ၶဝ်ၸဝ်ႈၼၼ်ႉ ထၢင်ႇလူင်းလိၼ်ၵႂႃႇသဵင်ႈၶႃႈ။ ပေႃးၼၼ် ႁဝ်းလူဝ်ႇၽိုၵ်းပႆလိၼ်လၢႆ ပႆလိၼ်လၢႆ ပႆလိၼ်လၢႆၼႆႉ မၼ်းၸွႆႈယႃသင်ၶႃႈၼႆ ဢၼ်ႁဝ်းပႆၶႃ ထွတ်ႇၶႅပ်းတိၼ် ပႆလိၼ်လၢႆၼႆႉ မၼ်းတေၸွႆႈယႃမၢၵ်ႇႁူဝ်ၸႂ် မၢၵ်ႇႁူဝ်ၸႂ်ၼႃႇ ထွမ်ႇလီၼေႃႈ။ ဢၼ်ၼင်ႈသမႃႇထိၼႆႉ ယႃၸႂ် ႁႂ်ႈၸႂ်ၼိမ်။ ၵူၺ်းၵႃႈ ပႆထွတ်ႇၶႅပ်းတိၼ် ပႆလိၼ်လၢႆၼႆႉ ပႆတိၼ်ၼႆၵေႃႈ ႁဝ်းဝႃႈပႆတိၼ် ပႆတိၼ်ၼႆႉ တေၸွႆႈယႃပၼ်မၢၵ်ႇႁူဝ်ၸႂ် ႁႂ်ႈမၢၵ်ႇႁူဝ်ၸႂ်ၶွင်ႁဝ်းၼႆႉ ၽဵင်ႇပဵင်း ဢမ်ႇသၼ်ႇဝႆး ဢမ်ႇသၼ်ႇလွႆး ယဝ်ႉၵေႃႈ ဢမ်ႇသၼ်ႇႁႅင်း ဢမ်ႇသၼ်ႇထိူင်း ၸွမ်းၼႆၶႃႈၼေႃႈ။ ဢဝ်လႃႈ မႃးထိုင်ၶေႃႈထူၼ်ႈႁႃႈ။ ၶေႃႈထူၼ်ႈႁႃႈၼႆႉ ႁဝ်းလူဝ်ႇတူၺ်းထိုင် ဢႃႇႁႃႇရ တီႈႁဝ်းတေဢဝ်သႂ်ႇသူပ်းႁဝ်းၼႃႇ၊ ဢႃႇႁႃႇရ တီႈႁဝ်းတေၵိၼ်ၼၼ်ႉ ႁဝ်းလူဝ်ႇတူၺ်းၵိၼ်ဢၼ်ပဵၼ် ၽၵ်းယိူဝ်ႈၼၢင်းၶဵဝ်ၽွင်ႈ၊ ႁဝ်းလူဝ်ႇတူၺ်းၵိၼ်ဢၼ်ပဵၼ် မၢၵ်ႇမႆႉလုၵ်ႈတွၵ်ႇ မၢၵ်ႇမွၵ်ႇလုၵ်ႈဝၼ်းၽွင်ႈ။ ၵွပ်ႈသင် ၼႂ်းၼႆႉမၼ်းမီးဝီႇတႃႇမိၼ်ႇ၊ မၼ်းမီးဝီႇတႃႇမိၼ်ႇႁေ မၼ်းတေၸွႆႈႁဵတ်းႁႂ်ႈ မၼ်းမီးမဵဝ်းၼိုင်ႈ ဢၼ်ပိူၼ်ႈႁွင်ႉဝႃႈ ဢႅၼ်ႇၸၢႆႇ ဢမ်ႇၼၼ်ၵေႃႈ ၸုလိၼ်ႇသီး တီႈလီ။ ၼႂ်းၸွမ်းၼႆႉၼႆႉ တေႁဵတ်းႁႂ်ႈသႆႈႁဝ်းၼႆႉ မီး မီးၸိူဝ်ႉတီႈလီ။ ပေႃးၸိူဝ်ႉတီႈလီၵေႃႈ မိူၼ်ၵူၼ်းလီလီၼမ်ၼမ်။ ပေႃးၵူၼ်းလီလီၼမ်ၼမ်ၼႆၵေႃႈ ၵူၼ်းဢမ်ႇလီၵေႃႈ မၼ်းဢၢႆ မၼ်းႁတ်းမႃးၸမ်။ ၵူၼ်းဢမ်ႇလီပဵၼ်သင်ၶႃႈ၊ ပဵၼ်ယေႃးၵႃႇ။ ယေႃးၵႃႇမၼ်းတေၵူဝ် တေႁႄ တေဢၢႆ ဢမ်ႇႁတ်းမႃးၸမ်။ မႃးၵေႃႈ လႅၼ်ႈဢွၵ်ႇၵႂႃႇတၢင်းၵူၼ်ႈၵမ်းလဵဝ်၊ လႅၼ်ႈဢွၵ်ႇၵႂႃႇတၢင်းၼႃႈ လႅၼ်ႈဢွၵ်ႇၵႂႃႇတၢင်းလင်။ ၵွပ်ႈၼၼ် လူဝ်ႇမေႃၵိၼ်တၢင်းၵိၼ် ဢၼ်ပဵၼ်မၢၵ်ႇမႆႉလုၵ်ႈတွၵ်ႇ မၢၵ်ႇမွၵ်ႇလုၵ်ႈဝၼ်းၼႆႉ ဢမ်ႇၵႃး မေႃၵိၼ်ၽၵ်းယိူဝ်ႈၼၢင်းၶဵဝ်ပႃး၊ ယဝ်ႉၵေႃႈ မေႃၵိၼ်ဢၼ်ဢႃႇႁႃႇရတၢင်းၵိၼ် ဢၼ်လီလီၼႆႉ သႂ်ႇသူၸဝ်ႈၵေႃႈတေလီ၊ ပၢႆးယူႇလီၶွင်သူၸဝ်ႈၵေႃႈ တေတဵမ်ထူၼ်ႈ။ မႃးထိုင်ၶေႃႈထူၼ်ႈႁူၵ်း၊ ၶေႃႈထူၼ်ႈႁူၵ်းၼႆႉ ႁဝ်းလူဝ်ႇမီးပၢႆးဝူၼ်ႉတီႈလီလီ။ ပေႃးႁဝ်းမီးပၢႆးဝူၼ်ႉတီႈလီလီၼႆ တေႁဵတ်းႁႂ်ႈ လွင်ႈယုမ်ႇယမ်သတ်ႉထႃႇ လွင်ႈဢၼ်ပဵၼ်ၵႂႃႇၼႂ်းၸၢတ်ႈပၢၼ် တေပဵၼ်ၵႂႃႇၼႂ်းတၢင်းတီႈလီ။ ဢၼ်ပိူၼ်ႈႁွင်ႉဝႃႈ တေမီးၸိတ်ႉဝိၺ်ႇၺၢၼ်ႇတီႈလီလီ ၼႃႇ။ ၽြႃးပဵၼ်ၸဝ်ႈၵေႃႈ သွၼ်ဝႆႉလူး။ ပေႃးႁဝ်းတေတၢႆၼႆ ပေႃးႁဝ်းဢမ်ႇထိင်းလွင်ႈပၢႆးဝူၼ်ႉၼႆ သင်ဝႃႈမီးလေႃးၽ တေၵႂႃႇၵိူတ်ႇပဵၼ်ၽီၽဵတ်ႇၶေႃးယၢဝ်း။ သင်ဝႃႈမီးတေႃးသ မီးၵုသူဝ်ႇ ႁဵတ်းၵုသူဝ်ႇမႃးတင်းၼမ်သေတႃႉၵေႃႈ တေလူင်းၵႂႃႇငရၢႆးဢွၼ်တၢင်း။ ႁဵတ်းသင်လူင်းၵႂႃႇငရၢႆးၵေႃႈ မီးၸႂ်တေႃးသ၊ ၸႂ်ၵူၼ်းငရၢႆးၵၼ်ၼႃႇ မီးၸႂ်တေႃးသ။ ဢိူဝ်ႈ သ ၼမ်ႉလဵၵ်းၼမ်ႉတွင်း သ ၶဵမ်တႅင်းသ မၼ်းၼႆႉ။ ၵမ်းၼႆႉသမ်ႉ ပေႃးသူၸဝ်ႈၼႃႇ မီးၸႂ် ဢီႈသင်ၶႃႈ လေႃးၽ တေႃးသ မေႃးႁ။ ပေႃးသူၸဝ်ႈမီးၸႂ်မေႃးႁ တေၶၢတ်ႇၸႂ်တၢႆၵႂႃႇၼၼ်ႉၼႆ သူၸဝ်ႈတေၵႂႃႇပဵၼ်သတ်းတိရိတ်ႉသၢၼ်ႇဢေႃႈ ၼႆဝႃႈ။ တူၺ်းဢဝ်သတ်းတိရိတ်ႉသၢၼ်ႇၶႃႈလႄႈ။ ပေႃးႁၼ်ၵူၼ်းၼႆၼႆႉ ၶဝ်ၵူဝ် ၶဝ်ႁႄ ၶဝ်သၼ်ႇ ၶဝ်သၢႆႇ ၶဝ်ဝႆ ၶဝ်ထိင်းတူဝ်ၶဝ်လႆႈ။ ပေႃးၶဝ်ႁၼ်ၵူၼ်းၼႆႉ ႁၢႆႉၵႃႈႁိုဝ်ၵေႃႈယဝ်ႉ သတ်းၼႆႉ။ ၵွပ်ႈၼၼ်ၼႆႉ သတ်းတိရိတ်ႉသၢၼ်ႇၼႆႉ မၼ်းပဵၼ်မေႃးႁ မၼ်းပဵၼ်ၵၢင်မဝ်း ၵူဝ်ႁႄ။ ၵွပ်ႈၼၼ်ၼႆႉ ပေႃးသူတေတၢႆၼႆႉ လူဝ်ႇတူၺ်းလူမ်းဢႃႇၼႃႇပႃႇၼသတိ၊ ဢမ်ႇလူဝ်ႇၵႂႃႇဝူၼ်ႉလေႃးၽ ဢမ်ႇလူဝ်ႇၵႂႃႇဝူၼ်ႉတေႃးသ ဢမ်ႇလူဝ်ႇၵႂႃႇဝူၼ်ႉမေႃးႁၼႃႇ။ ဢႃႇရူမ်ႇလေႃးၽ တေႃးသၼႆႉ ဢမ်ႇလူဝ်ႇမီး။ ပေႃးဢမ်ႇမီးၸိူင်ႉၼႆ ဢၼ်သူၽိုၵ်းၼင်ႈသမႃႇထိ ၵူႈဝၼ်းၵူႈဝၼ်းၼႆႉ ၽိုၵ်းတၢႆဢေႃႈၼႆ ၶမ်းၽြႃးပဵၼ်ၸဝ်ႈဝႃႈဝႆႉၸိူင်ႉၼၼ်ႁိုဝ်။ ၵွပ်ႈၼၼ်ၼႆႉ ပေႃးဝၼ်းၼိုင်ႈႁဝ်းတၢႆၼႆၵေႃႈ ၵွပ်ႈပိူဝ်ႈသုတ်းၸူဝ်ႈ တီႈႁဝ်းပူၼ်ႉမႃး ပူၼ်ႉမႃး ပူၼ်ႉမႃး ပေႃးႁဝ်းဝူၼ်ႉလီလီ ဝူၼ်ႉလီလီ ဝူၼ်ႉလီလီ မၼ်းတေပဵၼ်ဢၵျၢင်ႉ။ ပေႃးမၼ်းပဵၼ်ဢၵျၢင်ႉယဝ်ႉၼႆၼႆႉ ၽႂ်ဢမ်ႇပဵၼ်လႆႈ။ ပေႃးၽႂ်ဢမ်ႇပဵၼ်လႆႈၼႆ ပေႃးပဵၼ်ဢၵျၢင်ႉတီႈလီၼႆ ႁဝ်းတၢႆၵေႃႈႁူႉ တိုၼ်းတေၵႂႃႇတီႈလီ ၵႂႃႇႁွတ်ႈၽႅဝ်တီႈလီ ၼႃႇ။ ႁဝ်းလူဝ်ႇဝူၼ်ႉလွင်ႈလီ ၽိုၵ်းဝူၼ်ႉလွင်ႈလီ ၽိုၵ်း မီးၽႂ်ပဵၼ် လူဝ်ႇၽိုၵ်း ၽိုၵ်းယဝ်ႉ ၸင်ႇဝႃႈတေပဵၼ်။ ၶေႃႈလိုၼ်းသုတ်း ၶေႃႈထီႉၸဵတ်း လူဝ်ႇႁဵတ်းၵၢၼ်လီ ၵၢၼ်ၵွင်းမူးၵုသူဝ်ႇ။ ၵၢၼ်လီၼႆႉ လူဝ်ႇငိုၼ်းတၢၼ်းၵႄႈ သိုဝ်ႉၶူဝ်းတၢၼ်းၵႄႈ ဢမ်ႇၸႂ်ႈၵေႃႈ။ ၵၢၼ်ၸၢပ်ႈလႅပ်ႈၵၼ်ၼႆႉ ႁဝ်းၸၼ်ဢဝ်ၶဝ်ႈမႃး။ ၵၢၼ်လီဢၼ်ဝႃႈၼႆႉ ၵၢၼ်လီပိူဝ်ႈၵမ်ႇၽႃႇ ၵၢၼ်လီပိူဝ်ႈၵမ်ႇၽႃႇ သွၼ်ၵူၼ်းၼႆႉ ၸီႉၼႄသဵၼ်ႈတၢင်းၵူၼ်းၼႆႉ လၢတ်ႈၼႄသဵၼ်ႈတၢင်းၵူၼ်းၼႆႉ ဢမ်ႇၼၼ်ၵေႃႈ မႃးပၼ်တၢင်းႁူႉ မိူၼ်ႁဝ်းၶူးမိူင်းလီ လီသိၼ်းသေ မႃးပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ်ၼႆႉၼႆႉ ဢၼ်ၼႆႉၵေႃႈ ပဵၼ်ၵၢၼ်လီ။ ၵၢၼ်လီတႃႇၵူၼ်းတင်းၼမ် ၵၢၼ်လီတႃႇၵူၼ်းတင်းၵမ်ႇၽႃႇ ၵၢၼ်လီပိူဝ်ႈၵမ်ႇၽႃႇ ၸိူင်ႉၼႆ ပေႃးမီးၼႂ်းၸဵတ်းၶေႃႈၼႆႉလႆႈၼႆၵေႃႈ ၸၢတ်ႈပၢၼ်သူၸဝ်ႈၼၼ်ႉၵေႃႈ တဵမ်ထူၼ်ႈယဝ်ႉၼႆ ဝႃႈလႆႈၵမ်းလဵဝ်ၼႆၶႃႈၼေႃႈ။ ဢၼ်ႁဝ်းသိၼ်းသေလႄႈ ၶူးမိူင်းလီမႃးႁဵတ်းမိူဝ်ႈၼႆႉၼႆႉ ပဵၼ်ၶေႃႈထူၼ်ႈၸဵတ်းၼႆယဝ်ႉ။ ႁဵတ်းၵၢၼ်လီပိူဝ်ႈၵမ်ႇၽႃႇ ၵွပ်ႈပိူဝ်ႈ ဢမ်ႇဝႃႈတႃႇၵူၼ်းၵေႃႉၼႆႉ တႃႇၵူၼ်းၵေႃႉၼႆႉ ၽႂ်ၵေႃႈလႆႈ ဢၼ်ထွမ်ႇငိၼ်းၵႂႃႇလႄႈ ထွမ်ႇၵႂၢမ်းတႆးပွင်ႇ ၵေႃႈလႆႈႁပ်ႉၽွၼ်းလီၵႂႃႇ ၼႃႇႁႃႉ။ ဢဝ်လႃႉ မိူဝ်ႈၼႆႉၵေႃႈ တဵမ်ထူၼ်ႈယဝ်ႉ ႁဝ်းသိၼ်းသေယွၼ်း မႂ်ႇသုင်ၵၼ်ၼႆၶႃႈ မႂ်ႇသုင်ၶႃႈ။ ၶူးမိူင်းလီၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ပီႈၵႃႈႁႃႉ ၶႃႈ လႆႈထၢမ်မႃး ဢၼ်တီႈႁၢင်ႈႁႅၼ်းဝႆႉ တေထၢမ်တူၺ်းမၢႆၽူင်းၼၼ်ႉၶႃႈၼေႃႈ။ ထၢမ်တူၺ်းမၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း ၸွင်ႇလွတ်ႈၽေး တီႈၶႃႈၸႂ်ႉၼႆႉၸွင်ႇလီၶႃႈၼႆ ထၢမ်မၢႆၽူင်း မၢႆၽူင်း မၢႆၸၢၵ်ႈလၢတ်ႈၼႃႇ ပိူဝ်းထူဝ်းရသပ်း ဢမ်ႇၼၼ်ၵေႃႈ ထၢမ်ၵျူဝ်ႇၸတႃႇ ဝႃႈပီၼႆႉၵျူဝ်ႇၶႃႈၸွင်ႇလီၼႃႇ ထၢမ်ၼိုင်ႈၶေႃႈၶႃႈၵႃႈၼႃႇ ၼိုင်ႈၵေႃႉၵေႃႈထၢမ်ၼိုင်ႈၶေႃႈ ၵျူဝ်ႇၸွင်ႇလီၶႃႈ ပေႃးလီၵေႃႈလီၵူႈမဵဝ်းၼၼ်ႉၼႃႇ ပေႃးဢမ်ႇလီၼႆၵေႃႈဢမ်ႇလီ တေလၢတ်ႈပၼ် ထၢမ်ၶေႃႈဝႆႉၶႃႈၼေႃႈ။ ၵေႃႈ ပေႃးဝႃႈတေထၢမ်ၼႆၵေႃႈ ဢမ်ႇဝႃႈထၢမ်မၢႆၽူင်း လႄႈဢမ်ႇဝႃႈထၢမ်ၵျူဝ်ႇၼေႃႈ ယွၼ်းႁႂ်ႈၵူတ်းသျႄးဢွၼ်တၢင်း ပေႃးၵူတ်းသျႄးၵေႃႈထၢမ်ၶဝ်ႈမႃးၶႃႈ ႁႂ်ႈမၼ်းယူႇတီႈလဵဝ်ၵၼ် တႅမ်ႈတီႈလဵဝ်ၵၼ် တႅမ်ႈလွၵ်းလဵဝ်ၵၼ် ႁဝ်းၶႃႈဝႃႈ တေထၢမ်ဝႃႈ မၢႆၽူင်းၶႃႈၸွင်ႇလီ လႄႈၵေႃႈ ပီၼႆႉ ဢသၢၵ်ႈၶႃႈၵႃႈၼႆႉ ဝၼ်းၵိူတ်ႇၼႆႉ ပဵၼ်ႁိုဝ်ၶႃႈ တႅမ်ႈလွၵ်းလဵဝ်ၵၼ် တီႈလဵဝ်ၵၼ် တင်းဢၼ်သျႄးၼၼ်ႉ။ ၵူၺ်းၵႃႈ ပေႃးဝႃႈ မၢႆၽူင်းလႆႈထၢမ်ယဝ်ႉၶႃႈ ၶႂ်ႈထၢမ်ၵျူဝ်ႇလၢႆလၢႆၵူၺ်းၼႆၵေႃႈ ၵူတ်းသျႄး လႄႈၵေႃႈ တႅမ်ႈ ဢသၢၵ်ႈၵႃႈႁိုဝ်ၶႃႈ ၵိူတ်ႇဝၼ်းသင်ၶႃႈ ပီၼႆႉ ၵျူဝ်ႇပဵၼ်ႁိုဝ်ၶႃႈ ၸိူင်ႉၼႆၵေႃႈ ထၢမ်မႃးလႆႈဢေႃႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၵေႃႉ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်သြႃႇတင်းသွင်ၶႃႈ မႂ်ႇသုင်ၶႃႈ တႆးယၢၼ်မိူင်း မႂ်ႇသုင်ၶႃႈ မႂ်ႇသုင်ၶႃႈ သြႃႇၵူႈမိူင်းလီ မႂ်ႇသုင်ၶႃႈ။ ပေႃးဝႃႈ ၵႃႈၸူဝ်ႈ ပေႃႈမႄႈပီႈၼွင်ႉၶဝ် ပႆႇထၢမ်ၼႆၵေႃႈ ၶႃႈၵေႃႈတေၶိုၼ်းလၢတ်ႈၼႄလွင်ႈဝႃႈ တူဝ်ၼပ်ႉ ႁဵတ်းသင်လႄႈ ပိူၼ်ႈပေႉတူၺ်း ႁဵတ်းသင်လႄႈ ၵူၼ်းမိူင်းလႂ်ၵေႃႈတူၺ်း ၵူၼ်းမိူင်းထႆးၵေႃႈတူၺ်း ၵူၼ်းမိူင်းၶႄႇၵေႃႈတူၺ်း ႁဵတ်းသင်လႄႈ ပိူၼ်ႈၵူဝ်တူဝ်ၼပ်ႉၼႆၼႆႉ ၵေႃႈမိူဝ်ႈၵွၼ်ႇမိူဝ်ႈမိုၼ်ႉၵေႃႈ မၼ်းတိုၼ်းမီးမႃးတႄႇမိူဝ်ႈပႆႇမီးၽူင်းၼၼ်ႉၶႃႈ။ မိူဝ်ႈၽူင်းပႆႇမီးၼႆႉၵေႃႈ ၵူၼ်းၵေႃႈၵူဝ်တူဝ်ၼပ်ႉယူႇယဝ်ႉ။ ၵူၼ်းၸိူဝ်းဢၼ်ယုမ်ႇ ၼႂ်းလေႃးၵႃႉၼႆႉ ၵူၼ်းသိုၵ်းၶဝ်ၵေႃႈယုမ်ႇ မုၼ်ၸဝ်ႈၶဝ်ၵေႃႈယုမ်ႇ ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈယုမ်ႇ။ ၶဝ်ယုမ်ႇၼႆၼႆႉ ႁဝ်းၶႃႈတေၸီႉၼႄဝႃႈ ႁဵတ်းႁိုဝ်မုၼ်ၸဝ်ႈၶဝ်ယုမ်ႇၼႃႇ ႁဵတ်းႁိုဝ်မုၼ်ၸဝ်ႈၶဝ်ယုမ်ႇ။ မုၼ်ၸဝ်ႈၶဝ်ၵေႃႈ ပေႃးၶဝ်တေပူၵ်းၵျွင်းၼႆႉၼႃႇ ပေႃးၶဝ်တေပူၵ်းၵျွင်း ႁဝ်းၶႃႈႁၼ်တီႈႁဝ်းၶႃႈၵႂႃႇႁၼ်ၼႆႉတႄႉ ၶဝ်ႁႅၼ်း မီးၵူၺ်ႈႁေ မီးမၢၵ်ႇပၢဝ်ႉႁေ မီးၽႅၼ်ႇလႅင်ႁေ ၶဝ်တူၺ်းဝၼ်းလီၼႃႇ တူၺ်းဝၼ်းလီ။ ဝၼ်းလီဢၼ်ဝႃႈၼၼ်ႉ ၶဝ်ဢဝ်ၼၢမ်ႇဝၢၼ်ႈတီႈၼၼ်ႈၼၼ်ႉတင်ႈၼႃႇ ဢဝ်ၼၢမ်ႇဝၢၼ်ႈ ဢဝိၺႃႇၼၵ ဢဝ်တူဝ်ပၢႆ သဝိၺႃႇၼၵ ဢဝ်တူဝ်ငဝ်ႈၼႃႇၶႃႈ။ မုၼ်ၸဝ်ႈၶဝ်တူၺ်း ၼႆႉပွင်ႇဝႃႈ တူၺ်းတူဝ်ၼပ်ႉလီဢမ်ႇလီၶႃႈၼႆႉ။ ပေႃးၶဝ်ဢဝ်ၸိုဝ်ႈ ပေႃးဝႃႈၵဵင်းမႂ်ႇၼႆ ၶဝ်ဢဝ်တူဝ်မႂ်ႇၼၼ်ႉၶႃႈၼႃႇ။ ပေႃးဝႃႈၵုင်းထဵပ်ႈၼႆ ၶဝ်ဢဝ်တူဝ်ထဵပ်ႈၼၼ်ႉၶႃႈ။ ပေႃးဝႃႈယၢင်ႇၵုင်ႇၼႆ ၶဝ်ဢဝ်တူဝ်ၵုင်ႇၶႃႈ။ ပေႃးဝႃႈတွင်ႇၵျီးၼႆ ၶဝ်ဢဝ်တူဝ်ၵျီးၼၼ်ႉၶႃႈ။ ၶဝ်မႃးၼပ်ႉပဵၼ်တူဝ်ၼပ်ႉၶႃႈ။ ႁဵတ်းလႄႈ ၶဝ်ဢဝ်ပဵၼ်ဢၼ်လီမၼ်းၼႃႇ။ မၼ်းမီးဝႃႈ ၼႂ်းတူဝ်ၼပ်ႉၼႆႉ မုၼ်ၸဝ်ႈၶဝ်ၼႆႉ ၶဝ်တူၺ်းၸိူင်ႉႁိုဝ်ၼႆ ၶဝ်တူၺ်းၸၢၵ်ႈသီႇလူင်ႇၼႆၶႃႈဝႃႈၼႃႇ။ ၸၢၵ်ႈသီႇလူင်ႇ ၸၢၵ်ႈသီႇလူင်ႇၵေႃႈ ၶဝ်ဢဝ်တူဝ်ၼပ်ႉ လႄႈ ၸိုဝ်ႈဝၢၼ်ႈ လႄႈ ၼၢမ်ႇၶဝ်ၼၼ်ႉ ပွင်ၵၼ်ႁဵတ်းၶႃႈ။ မုၼ်ၸဝ်ႈဢၼ်တေၼင်ႈၵျွင်းၵၼ်ၼၼ်ႉ လႄႈ တင်းဝၢၼ်ႈၼၼ်ႉ ပေႃးမၼ်းၸဝ်ႈၼင်ႈၵျွင်းၼႆ မၼ်းၸဝ်ႈတေပဵၼ်ၸိူင်ႉႁိုဝ်ၼႆ ႁူႉဢဝ်ဢႃႈ။ မုၼ်ၸဝ်ႈၼႆႉ မုၼ်ၸဝ်ႈၶဝ် ၵူႈပႃးၶဝ်ႁူႉၶႃႈ ၸိူင်ႉၼႆၼႆႉ ၶဝ်တွၵ်ႇၵေႃႈဝႃႈ ပေႃးႁဝ်းၼင်ႈၵျွင်းတီႈၼႆႈၼႆ ၸိုဝ်ႈဝၢၼ်ႈသမ်ႉဝႃႈ ဝၢၼ်ႈၸိူင်ႉၼႆ ပေႃးႁဝ်းယူႇၼႆ ႁဝ်းတေယူႇပဵၼ်တူဝ်ၼပ်ႉဢၼ်လႂ်ၼႆ ၶဝ်ႁူႉ။ မၼ်းမီးသီႇတူဝ်ၶႃႈ တူဝ်ၼပ်ႉၶဝ်ၼၼ်ႉ။ တူဝ်ထီႉၼိုင်ႈ မၼ်းတေပွင်ႇဝႃႈ ၽြႃးပဵၼ်ၸဝ်ႈၼႆၶႃႈ။ တူဝ်ထီႉသွင်ၼႆႉ ပွင်ႇဝႃႈ တြႃးၼႆၶႃႈ။ တူဝ်ထီႉသၢမ်ၼႆႉ ပွင်ႇဝႃႈ သင်ႇၶႃႇၼႃႇ။ တူဝ်ထီႉသီႇၼႆႉ ပွင်ႇဝႃႈ သြႃႇၼႆၶႃႈ။ ၼႂ်းမုၼ်ၸဝ်ႈၶဝ်တူၺ်း တႃႇတေႁဵတ်းၵျွင်းႁေလႄႈၼင်ႈၼၼ်ႉ ၼႆႉတႄႉ ႁဝ်းဝႃႈ ဢၼ်ႁဝ်းၵႂႃႇႁၼ် မုၼ်ၸဝ်ႈၶဝ်ႁဵတ်းၵျွင်းႁေလႄႈ ယုမ်ႇယမ်တူဝ်ၼပ်ႉႁေလႄႈၼင်ႈ။ ၵမ်းၼႆႉ ၵူၼ်းမိူင်းၶဝ်သမ်ႉယုမ်ႇၸိူင်ႉႁိုဝ်ၼႆ ပေႃးပဵၼ်ၸိူင်ႉၵူၼ်းမိူင်းႁဝ်းၶႃႈ မိူဝ်ႈႁဝ်းၶႃႈ ၵူၼ်းမိူင်းၼုင်ႈၶူဝ်းသွင်ၶႅၼ် ဢမ်ႇၸႂ်ႈသလႃႇၼႆလႄႈ ပေႃးဢမ်ႇၸႂ်ႈသလႃႇၼႆ ၶဝ်တေ လွင်ႈယုမ်ႇၼႆႉသမ်ႉဝႃႈ ယုမ်ႇဝႃႈ ၶႃႈၼႆႉၶႃႈၵိူတ်ႇဝၼ်းၸၼေႇ ပေႃးၶႃႈၵိူတ်ႇဝၼ်းၸၼေႇၼႆ တင်းဝၼ်းလႂ် မႅၼ်ႈၶႃႈၼႆႉ ပေႃးၶႃႈၵႃႉၶၢႆပွင်ၶဝ် ဢမ်ႇၼၼ်ၵေႃႈ ပေႃးၶႃႈတေတႄႇၼႃႈႁိူၼ်းပွင်ၶဝ်ၼႆႉ ဝၼ်းႁင် တင်းဝၼ်းႁင်မႅၼ်ႈၶႃႈလႃႇၼႆ။ မၼ်းပွင်ႇဝႃႈ ၵူၼ်းဝၼ်းၸၼေႇၼၼ်ႉ ပဵၼ်တူဝ်ၸဵတ်း ၼႃႇ ပဵၼ်တူဝ်ၸဵတ်း။ ပေႃးသလႃႇဢၼ်ပိူၼ်ႈတူၺ်းပၼ် သမ်ႉတေဢဝ်မႃးဝၼ်းထွၵ်ႈ ဝၼ်းၸၼေႇၼၼ်ႉ သမ်ႉၵႂႃႇဢဝ်တူဝ်လႂ်မႃးၼႆ ဢဝ်တူဝ်သီႇမႃးၼႃႇ ဢဝ်တူဝ်သီႇမႃး။ မၢင်ပွၵ်ႈၵေႃႈ ဢဝ်တူဝ်ပႅတ်ႇမႃး။ ႁဵတ်းၼၼ်ႁေ ၵူၼ်းဢၸၢႆး မိူဝ်ႈၵိူတ်ႇဝၼ်းၸၼေႇ မႂ်းလူဝ်ႇဢဝ်ဝၼ်းပုတ်ႉထႁူးဝႆႉၼႃႇ လူဝ်ႇဢဝ်ပုတ်ႉထႁူးဝႆႉဝၼ်းၼေႃႈ ၶဝ်ၵေႃႈလၢတ်ႈၼႄၸိူင်ႉၼႆ။ ၼႆႉၵေႃႈ ပွင်ႇဝႃႈ ၼႂ်းၵူၼ်းမိူင်းၵေႃႈ ယုမ်ႇတူဝ်ၼပ်ႉမႃး တႄႇမိူဝ်ႈပႆႇမီးၽူင်းၶႃႈ။ ၽူင်းပႆႇမီး ၵူၼ်းၵေႃႈယုမ်ႇဢႃႈ။ ယဝ်ႉၵေႃႈ ၼႂ်းသိုၵ်းၶဝ် သမ်ႉယုမ်ႇၸိူင်ႉႁိုဝ်ၼႆ ပေႃးၶဝ်တေယိုဝ်းမၢၵ်ႇၼႆႉၼႃႇ ၶဝ်တေမီးၶိူင်ႈဝတ်းမၼ်း ၶိူင်ႈတႅၵ်ႈမၼ်းၶႃႈ။ ၶဝ်တေၼပ်ႉတူဝ်ၵၼၢၼ်းၶဝ်ၼၼ်ႉ ၶဝ်ႁွင်ႉဝႃႈ ၵူၼ်းႁူႉၽႅၼ်ႇထီႉၼႃႇ ၵူၼ်းမေႃတူၺ်းၽႅၼ်ႇထီႉ ၶဝ်တေတၢၵ်ႈၶႅဝ်ၵေႃႈ ပေႃးဢဝ်မၢၵ်ႇမေႃႇထႃႇၶွင်ၶဝ် တမ်းႁႄ ၶဝ်ၼပ်ႉတူၺ်းႁႄဝႃႈ မုၼ်ၵႃႈၼႆႉၼိုင်ႈ တၢင်းသုင်ၵႃႈၼႆႉၼိုင်ႈ ၶဝ်တေမီးမႆႉယၢဝ်းယၢဝ်း လဵၵ်ႉလဵၵ်ႉၵၼ် 45 တေၵႂႃႇတူၵ်းၵႃႈၼႆႉ 50 တေတူၵ်းၵႃႈၼႆႉ 39 တူၵ်းၵႃႈၼႆႉ 30 တူၵ်းၵႃႈၼႆႉၼႆ ၶဝ်ဢဝ်တူဝ်ၼပ်ႉဝႃႈ ႁႂ်ႈပွႆႇလႆႈလႆႈ ၵူၼ်းယိုဝ်းမၢၵ်ႇၼၼ်ႉၼႃႇ ၵူၼ်းဢၼ်တမ်းမႆႉႁႂ်ႈယိုဝ်းတီႈလိၼ်ၼၼ်ႉ ၼၼ်ႉၼႃႇ ၶဝ်ၵေႃႈၸႂ်ႉတူဝ်ၼပ်ႉပဵၼ်ၽွၼ်းလီ။ ၵေႃႈတူဝ်ၼပ်ႉၼႆႉ ႁႅင်းလႆႈ မီးၽွၼ်းလီလႆႈၵူႈတီႈၼႆႉ ပေႃးဝႃႈမႃးၸႂ်ႉၼႂ်းမၢႆၽူင်းၼႆႉ ႁႅင်းႁမ်ႉ သလႃႇၶဝ်သမ်ႉ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈၼႆႉ ၸႂ်ႉၼႂ်းဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ဝၼ်းမႅၼ်ႈၵၼ်၊ မိူဝ်ႈလဵဝ်ၼႆႉ ၸႂ်ႉၼႂ်းမၢႆၽူင်းၼႆႉ မၢႆၽူင်းသမ်ႉ ႁဵတ်းသင်မႃးပဵၼ်ၽွၼ်းလီတႃႇၵူၼ်းႁဝ်းလႃႇ ပဵၼ်ၽွၼ်းႁၢႆႉတႃႇၵူၼ်းႁဝ်း သွင်ၶေႃႈၼႆႉ။ ၶေႃႈထီႉၼိုင်ႈ ႁဝ်းတူၺ်းၽွၼ်းႁၢႆႉၵွၼ်ႇ။ ပေႃးဝႃႈတူဝ်လီၼႆႉၼႃႇ ပေႃးလီ ၾႆးဢၼ်တီႈႁဝ်းထူဝ်းၶဝ်ႈၵႂႃႇၼၼ်ႉ မၼ်းတေပဵၼ်သၢႆၶဵဝ်လူင်းၵႂႃႇ ၶိုၼ်ႈၵႂႃႇတီႈၵျူဝ်ႇတူႉပုၼ်ႉ၊ လုၵ်ႉတီႈၵျူဝ်ႇတူႉႁေလႄႈ ပဵၼ်သၢႆၶဵဝ်ၸိုဝ်ႈငိဝ်ႈလူင်းမႃးတီႈၵူၵ်းႁူဝ်ၵူၼ်းႁဝ်းၼႆႉ။ ဝၢၼ်ႇႁူၼိုင်ႈၽၢၵ်ႇလႄႈ ၵူၵ်းႁူဝ်ၼိုင်ႈၽၢၵ်ႇၼႆႉ မၼ်းၶဵဝ်ၸိုဝ်ႈငိဝ်ႈဝႆႉၶႃႈ၊ ၾႆးၶဵဝ်ဝႆႉၶႃႈ။ ၼႆႉပဵၼ်ဝႃႈဢၼ်လီၶႃႈ။ ပေႃးဝႃႈဢၼ်ဢမ်ႇလီၼႆႉ သမ်ႉပဵၼ်ႁိုဝ်ၼႆၼႆႉ ၵူၵ်းႁူဝ်ၵူၼ်းၼိုင်ႈၽၢၵ်ႇလႄႈ ဝၢၼ်ႇႁူၽၢၵ်ႇၼိုင်ႈ ဢၼ်ႁဝ်းဝႆႉထူဝ်းရသပ်းၼၼ်ႉ လႄႈပဵၼ်ၾႆးၼၼ်ႉ ပဵၼ်ၾႆးလႅင်လူင်ၶိုၼ်ႈၵႂႃႇၶႃႈ၊ ၶိုၼ်ႈၵႂႃႇႁွတ်ႈၵျူဝ်ႇတူႉ။ ဢၼ်ၼႆႉၵေႃႈ ပေႃးဝႃႈၽူႈလႂ်ၽႂ်ပဵၼ်ၵူၼ်းမီးငိုၼ်းၼႆ ပေႃးၵႂႃႇမိူင်းၵွၵ်ႇၵေႃႈ ၵႂႃႇၶဝ်ႈတူၺ်းၶႃႈၼေႃႈ။ သင်ဝႃႈပီႈၼွင်ႉဢၼ်ယူႇၼႂ်းမိူင်းၵွၵ်ႇၶဝ် ၶႂ်ႈၵႂႃႇၸၢမ်းတူၺ်းၼႆၵေႃႈ ၵႂႃႇၸၢမ်းတူၺ်း။ ပိူၼ်ႈဝႃႈပိူၼ်ႈတင်ႈဝႆႉ ၶိူင်ႈၵႂၢမ်းထႆးၼႆႉ ၶွင်ၶိူင်ႈၸၢမ်းမိုဝ်းထိုဝ်ၼႃႇ။ ၵႃႈၶဝ်ႈတူၺ်းၼႆႉ မိူဝ်ႈပူၼ်ႉမႃး 2 ပီတႄႉ ၼိုင်ႈၵေႃႉ 600 ၶႃႈ၊ 600 ဝၢတ်ႇ 600 ၶႃႈ၊ ၼိုင်ႈၵေႃႉ 600 ဝႆႉ။ ပေႃးၵႂႃႇၸွမ်းမၼ်းသွင်ၵေႃႉ ၸၢႆႇ 1,200 ၼႃႇ၊ ၸၢႆႇ 1,200။ ႁေၵေႃႈ တႄႉၵေႃႈ ႁဝ်းၶဝ်ႈၵႂႃႇၼင်ႈ ႁဝ်းၸွမ်းယူႇၵႃႈၼွၵ်ႈ ႁႂ်ႈထူဝ်းတူၺ်း ၾႆးပဵၼ်ႁိုဝ် ႁဝ်းၶႂ်ႈႁူႉဝႃႈ ဢၼ်လႅင်တွင်ႇမီး ဢၼ်ၶဵဝ်တွင်ႇမီးၼႆႉ ၸွင်ႇဝိူဝ်ႉထူဝ်းႁဝ်းလီဢမ်ႇလီၼႆႉ ႁဝ်းတူၺ်းၸိူင်ႉၼၼ်။ ပေႃးႁဝ်းထႅင်ႈၵေႃႉ ႁဝ်းၶဝ်ႈၵႂႃႇၼင်ႈ ႁဝ်းၸမ်ထူဝ်းတူၺ်းၶိူင်ႈႁဝ်း တင်းမၼ်းၼၼ်ႉ ပဵၼ်ႁိုဝ်ၵၼ်ၼႆ ႁဝ်းလႆႈၸၢႆႇ 1,200 ၼၼ်ႉၶႃႈၼႃႇ၊ လႆႈၸၢႆႇ 1,200 ၼၼ်ႉၶႃႈၼႃႇ။ ၵႂႃႇၸၢမ်းတူၺ်းလႆႈၶႃႈၼႆႉ ပိူၼ်ႈသိုဝ်ႉမႃးဝႆႉၶႃႈၼႃႇ။ ႁၢင်ႈဝႃႈ လၢၼ်ႉ 40 ၼႆႁိုဝ် 80 ၼႆႁိုဝ်ၼေႃႈ မီး ႁဝ်းပေႃးလိုမ်းဢႃႈ။ မိူဝ်ႈႁဝ်းၵႂႃႇၶဵၼ်ႁဵၼ်းတႄႉ ဢႃႇၸၢၼ်ႇႁဝ်းၵေႃႈ လၢတ်ႈၸိူင်ႉၼၼ်ၼႃႇ၊ ၽႂ်ၶႂ်ႈၵႂႃႇၸၢမ်းၵေႃႈ ႁဝ်းၵႂႃႇၸၢမ်းလႆႈၼႃႇ။ မိူဝ်ႈႁဝ်းၵႂႃႇႁဵၼ်း ဢၼ်တီႈပိူၼ်ႈႁဵၼ်း တူၺ်းတူဝ်ၼပ်ႉၼႆႉၶႃႈၼေႃႈ။ ပေႃးၽႂ်ၶႂ်ႈႁဵၼ်းၼႆၵေႃႈ သူၸဝ်ႈၵေႃႈႁဵၼ်းလႆႈၼႃႇ။ ဢႃႇၸၢၼ်ႇတီႈလင်လင် တူဝ်လဵဝ်မီးယူႇသၢမ်ၵေႃႉၶႃႈ ဢၼ်ၽိုတ်ႇႁဵၼ်းၼႃႇ။ ၶဝ်ၵေႃႈပိုတ်ႇပဵၼ်ၶွတ်ႉ ပဵၼ်ၶွတ်ႉ ပဵၼ်ထိူမ် ပဵၼ်ထိူမ်ၶဝ် ၶဝ်ၵေႃႈသမၵ်းၵူၼ်းႁဵၼ်းယူႇ။ ၽႂ်လႂ်ၵေႃႈ လီၵႂႃႇႁဵၼ်းၶႃႈ။ ႁဵၼ်းႁူႉဝႆႉ ဢမ်ႇႁဵတ်းၵေႃႈလႆႈ သလႃႇ လီႁဵၼ်းႁူႉဝႆႉ။ ပေႃးႁူႉဝႆႉယဝ်ႉၼႆ တေလႆႈၸႂ်ႉတိုဝ်းလႆႈၵူႈတီႈ။ ဢမ်ႇဝႃႈတေႁဵတ်းသင် ဢမ်ႇဝႃႈတေဢဝ်မႃးၸႂ်ႉၵႃႈလႂ်ၼႆၵေႃႈ ပေႃးပဵၼ်တူဝ်လီၼႆ လီၵူႈတီႈၼႃႇ။ ၵူၺ်းပေႃးတူဝ်ဢမ်ႇလီၼႆ မၼ်းဢမ်ႇလီႁဵတ်းတီႈ။ ၵူၺ်းၵႃႈ တူဝ်လီသေတႃႉၵေႃႈ သမ်ႉတွင်ႇမႅၼ်ႈၸွမ်းၼႃႈၵၢၼ်ႁဝ်းၼႃႇ၊ တွင်ႇမႅၼ်ႈၸွမ်းတၢင်းလူဝ်ႇႁဝ်း၊ တွင်ႇမႅၼ်ႈၸွမ်းဢၼ်ႁဝ်းၶႂ်ႈႁႂ်ႈပဵၼ်ဝႆးဝႆးၼႆ သမ်ႉလူဝ်ႇႁူႉထႅင်ႈၵွၼ်ႇၶႃႈ။ မၼ်းတေ ပေႃးႁူႉတႄႉၼႅတ်ႈတႄႉ မၼ်းတေ မၼ်းလိုၵ်ႉလမ်ႇဝႆႉၶႃႈၼႃႇ၊ မၼ်းလိုၵ်ႉလမ်ႇဝႆႉၶႃႈ။ ပေႃးႁူႉတႄႉတႄႉတႄႉ လိုၵ်ႉလမ်ႇဝႆႉၶႃႈၼေႃႈ။ ၵမ်းၼႆႉ ပီႈၼွင်ႉသျႄးမႃးၼမ်ဢေႃႈၶႃႈ၊ ယိၼ်းၸူမ်းၶႃႈ၊ ၶွပ်ႈၸႂ်ၼမ်ၶႃႈ တီႈသျႄးမႃးၶႃႈၼေႃႈ။ ၶႃႈ ၵမ်းၼႆႉတူၺ်းဝႃႈ သျႄးယဝ်ႉၶႃႈ။ ၶႂ်ႈထၢမ်လွင်ႈပၢႆႉလူတ်ႉၶိူင်ႈ ၸွင်ႇလႆႈၶႃႈ။ 556 556 ဢၼ်ၼႆႉၼႆႉ ပေႃးပၢႆႉလူတ်ႉၶိူင်ႈၼႆႉ သလႃႇႁဝ်းၵေႃႈလၢတ်ႈဝႃႈ ပၢႆႉလူတ်ႉယူၼ်းၵေႃႈယဝ်ႉ ပၢႆႉလူတ်ႉၶိူင်ႈၵေႃႈယဝ်ႉ မၼ်းလီၵူဝ်ၶႃႈ။ မၼ်းမီးၽွၼ်းတေႃႇၵူၼ်းႁဝ်း မိူဝ်ႈႁဝ်းၼင်ႈႁေႃႈၵႂႃႇၼၼ်ႉၵူၺ်း။ ၵေႃႈလူတ်ႉၼႆႉ ႁဝ်းၵေႃႈဢမ်ႇၵႂႃႇၼင်ႈၼႂ်းတင်းဝၼ်းတင်းဝၼ်းၶႃႈ။ ႁဝ်းႁေႃႈၵႂႃႇႁႂ်ႈ 1 ၸူဝ်ႈမူင်း ႁဝ်းၵေႃႈၸွတ်ႇဝႆႉဢႃႈၼႃႇ။ မၼ်းပေႃးလီၵူဝ်ၶႃႈ။ သင်ဝႃႈၶႂ်ႈတူၺ်းၼႆၵေႃႈ တူၺ်းပၼ်လႆႈယူႇၼႃႇ။ မိူၼ်ၼင်ႇၵေႃႉထၢမ်မႃးၼႆႉတႄႉ 556 ၼႆႉတႄႉ ပဵၼ်လွင်ႈလူတ်ႉဢၼ်ဢမ်ႇမေႃယူႇလၢႆၶႃႈ။ လူတ်ႉၵၼ်းၼႆႉ ၸႂ်ႉတႃႇသေႇၶႃႈ လူတ်ႉၵၼ်းၼႆႉၼႃႇ။ ၵွပ်ႈဝႃႈ ဢဝ်တူၺ်းတူဝ်ၼမ်ႇပၢတ်ႈၵႃးႁေ တင်းၼမ်ႇပၢတ်ႈလူတ်ႉၶိူင်ႈၼႆႉ ၶဝ်တေလႆႈဢဝ်ပွင်းၵၼ်မူတ်းမူတ်းၶႃႈ။ ပေႃးဢဝ်ပွင်းၵၼ် ႁႂ်ႈလိူဝ်တူဝ်လဵဝ်ႁေၼႆ တူၺ်းၶႃႈၼေႃႈ။ ပေႃးပဵၼ်ၸိူင်ႉၼၼ် ဢၼ်ပေႃးဝႃႈလူတ်ႉၼႆႉ ၸွင်ႇလီၼႆ လီၶႃႈ လီၶႃႈ။ ပေႃးဝႃႈ ၶႂ်ႈႁႂ်ႈၵူၼ်းၶီႇမီးတၢင်းၵတ်းယဵၼ်ၸႂ် ယႃႇႁႂ်ႈၸႂ်ႁွၼ်ႉ ယႃႇႁႂ်ႈၸႂ်မႆႈ ယႃႇႁႂ်ႈၼႅတ်ႈ ႁႂ်ႈလႆႈၵႂႃႇငၢႆႈမႃးလီၼႆၵေႃႈ ဢဝ်ၶမ်းၼႆႉသႂ်ႇၼႂ်းၽႃႇမိုဝ်းႁေ လုပ်ႇသၢမ်ၵမ်းၶႃႈဝႃႈ။ လုပ်ႇၵႂႃႇၸိူင်ႉၼႆၶႃႈၼႃႇ။ လႅဝ်ႉၵႂႃႇတိတ်းထႅင်ႈတီႈၼမ်ႇပၢတ်ႈၶႃႈ။ ဢဝ်သႂ်ႇၶမ်းၼႆႉ လုပ်ႇပႅတ်ႈ လုပ်ႇပႅတ်ႈၸိူင်ႉၼႆသၢမ်ၵမ်း ႁေဢဝ်ၶိုၼ်းၸဵတ်ႉပႅတ်ႈႁေ တေၵူၼ်းႁွင်ႈ တေၸႂ်ယဵၼ်မႃးၼႆၶႃႈ။ သျႄးယဝ်ႉၶႃႈ ၼႃႇၼိင်း ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈသျႄးပၼ်ၶႃႈၼေႃႈ။ 098-898-1796 ၼႃႇၶႃႈ။ ပေႃးထၢမ်ဝႃႈ ၸွင်ႇၶႅမ်ႉတႄႉ ပႆႇၶႅမ်ႉၶႃႈ၊ ပေႃးဝႃႈမီး 81 ၼႃႇ၊ 81 ႁႂ်ႈ 18 ႁႂ်ႈၼႆႉ ပေႃးႁဝ်းႁဵတ်းလွင်ႈလီၼႆၵေႃႈ ပိူၼ်ႈၵေႃႈဢမ်ႇႁူႉၵျေးၸူးတီႈႁဝ်းၶႃႈၼႃႇ၊ ပိူၼ်ႈဢမ်ႇႁူႉၵျေးၸူးႁဝ်း။ ႁဝ်းႁဵတ်းပၼ်ၽွၼ်းလီပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း။ ၵေႃႈ ပေႃးႁဝ်းယူႇသဝ်းတီႈလႂ်ၼႆၵေႃႈ လႆႈသတိ လွင်ႈပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ပေႃးၽႂ်မီး 18 ဢမ်ႇၼၼ်ၵေႃႈ 81 တႄႉ လႅၵ်ႈသေၵေႃႈလီၶႃႈ၊ လႅၵ်ႈမႂ်ႇၶႃႈၼေႃႈ။ 37 21 26 26 ပွင်ႇၵၼ်လႆႈ တူဝ် 8။ ဢၼ်ၼႆႉၵေႃႈလႆႈယူႇၶႃႈၼေႃႈ။ ၸႂ်ႉလႆႈယူႇၶႃႈ။ ၵေႃႈတီႈထၢမ်မႃး မီး 777 လႄႈၵေႃႈ 5 ၼႆၶႃႈၼေႃႈ။ ၸႂ်ႉလႆႈၶႃႈ။ ၵူၼ်းၵိူတ်ႇဝၼ်းဢႅင်ႇၵႃႇ ဢႃႇသၢၵ်ႈ 33 သီႇလီႇ တုင်ႇသၼိတ်ႉ ၵေႃႈတူဝ်ၼိုင်ႈ။ ပီၼႆႉၼႆႉ တေၵႆႉၽိတ်းၵၼ်ၼႃႇ၊ တေၵႆႉၽိတ်းၵၼ် တေလႆႈဝႆႉသတိသူပ်းၵႂၢမ်း။ ပေႃးဝႃႈ ၵူၼ်းဝၼ်းဢႅင်ႇၵႃႇ ၵျူဝ်ႇႁဝ်းၵေႃႈ ၶိုၼ်းၵႂႃႇတူၵ်းၶဝ်ႈတီႈဝၼ်းဢႅင်ႇၵႃႇၶႃႈ။ ပိူၼ်ႈႁွင်ႉဝႃႈ ၵျူဝ်ႇသွၼ်ႉၶႃႈ။ မၼ်းပဵၼ်ထၢတ်ႈလူမ်းၼင်ႇၵၼ် ၵႂႃႇယူႇတီႈလဵဝ်ၵၼ်ၶႃႈၼေႃႈ။ ထၢတ်ႈလူမ်းၼင်ႇၵၼ် ယူႇတီႈလဵဝ်ၵၼ်။ မၼ်းမိူၼ်ၸိူင်ႉလူမ်းၸုမ်း သမ်ႉလုၵ်ႉတၢင်းႁွင်ႇ ပတ်ႉတူၼ်ႈမႆႉတူၼ်ႈတွၵ်ႇမႃး ပေႃးၽိုဝ်ႈၽိုဝ်ႈၼေႃႈ။ လူမ်းတၢင်းၸုမ်း သမ်ႉလုၵ်ႉတၢင်းၸၢၼ်း ပတ်ႉၵိင်ႇမႆႉၵိင်ႇတွၵ်ႇ ႁႂ်ႈမႃး ႁႂ်ႈမႃးတုမ်ႉႁႃၵၼ်ႁႂ်ႈၼႃႇ၊ မႃးတုမ်ႉႁႃၵၼ်ၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ လူမ်းၵေႃႈတေပဵၼ်လူမ်းပၼ်ႇၵၢဝ်ႉႁႃႉ တေပဵၼ်လူမ်း မဵဝ်းပိူၼ်ႈဝႃႈ လူမ်းဢမ်ႇလီၼၼ်ႉၼႃႇၼေႃႈ၊ ပဵၼ်လီၵူဝ်ၵႂႃႇ ၼႂ်းထၢတ်ႈလူမ်းၼၼ်ႉ။ ၵူၼ်းႁမ်ႉ ပေႃးဝႃႈဝၼ်းဢႅင်ႇၵႃႇလႄႈ ၵူၼ်းၵေႃႈၵိူတ်ႇဝၼ်းဢႅင်ႇၵႃႇ ၵျူဝ်ႇသမ်ႉၵႂႃႇတူၵ်းဝၼ်းဢႅင်ႇၵႃႇ ပေႃးၼႆၵေႃႈ ပဵၼ်ၵျူဝ်ႇသွၼ်ႉ ထၢတ်ႈလူမ်းသွၼ်ႉၵၼ်။ ၼႂ်းၼၼ်ႉ လႆႈသတိလွင်ႈၽိတ်းၵၼ်ၶႃႈ။ ၵွပ်ႈပိူဝ်ႈဢၼ်သူပ်းဢၼ်ႁဝ်းၶႃႈလၢတ်ႈဢွၵ်ႇၼႆႉ ပိူၼ်ႈႁွင်ႉဝႃႈလူမ်းၶႃႈၼႆႉ။ သူပ်းလၢတ်ႈဢွၵ်ႇပဵၼ်လူမ်း ပွင်ႇလီၼႃႇ ၶဝ်ႈႁူၵူၼ်းထွမ်ႇငၢႆႈၼႃႇ ပွင်ႇလီ။ ပေႃးဢမ်ႇလီသမ်ႉ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းယူႇယၢပ်ႇ ပေႃးမၼ်းဢမ်ႇလီ။ ၸင်ႇဝႃႈ လူမ်းဢၼ်ႁဝ်းၸႂ်ႉသိုဝ်ႇတေႃႇၵၼ်ၼႆႉ ၸႂ်ႉၵပ်းသိုပ်ႇၵၼ်ၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇမီးသတိၼႆႉ ပိူၼ်ႈသွၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၼႆႉ လူဝ်ႇမီးသတိ ၵေႃႈသူပ်းၵူၼ်းႁဝ်းၼႆႉလႄႈ ႁဵတ်းႁႂ်ႈပွင်ႇၸႂ် လႅင်းၸႂ် မေႃပိင်ႇၺႃႇ လၵ်းလႅမ် တၢင်းႁူႉ ၵူႈသမ်ႇသႅၼ်းပိူင်ၵေႃႈ သွၼ်ၵၼ်တီႈလူမ်းသူပ်းၼၼ်ႉၼႃႇ။ ႁမ်ႉႁဵတ်းဝႃႈ ႁၵ်ႉၵၼ် လီၵၼ် ၸူမ်းၵၼ်ၵေႃႈ ယူႇတီႈသူပ်းၵူၼ်းၼႆႉၶႃႈၼႃႇ။ ၸင်းၵၼ် လႃႇၵၼ် ထႃႉၵၼ် ဝႃႈၵၼ်ၵေႃႈ ယူႇတီႈသူပ်းၵူၼ်း။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်မၼ်းတေပဵၼ်လွင်ႈလီၼၼ်ႉ ပေႃးတေလၢတ်ႈသင်ၵေႃႈ ၸဵၼ်းၸႃးလီလီ ဝူၼ်ႉတူၺ်းလီလီ ၸင်ႇၵွႆႈလၢတ်ႈၼၼ်ႉၶႃႈ။ ၼႂ်းပီၼႆႉၼႆႉ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 33 ၼႆႉတႄႉ လႆႈသတိတႄႉတႄႉၶႃႈ သူပ်းၵႂၢမ်း။ လွင်ႈလဵၵ်ႉ ၸၢင်ႈၵိူတ်ႇပဵၼ်လွင်ႈယႂ်ႇၶႃႈ။ လွင်ႈဢမ်ႇတႄႉဝႃႈ လွင်ႈလဵၵ်ႉလဵၵ်ႉဢၼ်ၵူၺ်း ပေႃးဢမ်ႇသတိၵေႃႈ ၸၢင်ႈပဵၼ်လွင်ႈၼၵ်းလွင်ႈၼႃလႆႈၼႃႇ ၸၢင်ႈပဵၼ်လွင်ႈယႂ်ႇလႆႈ။ လႆႈသတိသူပ်းၵႂၢမ်းၸဵမ်ၵႃႈ ပေႃးၵႂႃႇၸဵင်ႇၸၢၼ်းဝၼ်းဢွၵ်ႇၼႆႉ ၶူဝ်းလဵင်းတေႁၢႆ။ ဢမ်ႇၼၼ်ၵေႃႈ ပေႃးမီးၵူၼ်းတၢႆတၢင်းၸဵင်ႇၸၢၼ်းဝၼ်းဢွၵ်ႇ ယႃႇပေၵႂႃႇၵိၼ်တၢင်းၵိၼ်ၼႃႇ။ ပေႃးၵႂႃႇၸွႆႈလႆႈလႆႈ ၵႂႃႇၸွႆႈႁေ ပေႃးတေၵႂႃႇဢဝ်ၵိၼ်ၶဝ်ႈၵိၼ်ၼမ်ႉတီႈႁိူၼ်းႁႂ်ႈဢိမ်ႇႁေ ၸင်ႇၵွႆႈၵႂႃႇၸွႆႈၵႂႃႇထႅမ်။ ၵႂႃႇၸွႆႈၵႂႃႇထႅမ်ဢဝ်ယဝ်ႉ ယႃႇၵေႃႈၶိုၼ်းမႃးၵိၼ်ၵႃႈႁိူၼ်း မႃးၼွၼ်းၵႃႈႁိူၼ်းၶိုၼ်းလႆႈယူႇၼႃႇ။ ၼႆႉ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 33 ပေႃးဝႃႈ ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ လႆႈသတိလွင်ႈၽေးၼႃႇ လွင်ႈဢမ်ႇယူႇလီ လွင်ႈမီး လွင်ႈသုၵ်ႉသၵ်ႉ လွင်ႈ ၼႃႇ မီးပျႃႉသၼႃႇ ဢမ်ႇၼၼ်ၵေႃႈ ၵႂႃႇၵိၼ်ၶဝ်ႈမၢၵ်ႇသၢပ်ႇပၢင်သွမ်း ယႃႇပေၵႂႃႇၵိၼ်။ ပေႃးလႆႈၵႂႃႇၼႆၵေႃႈ ၵႂႃႇၸွႆႈပိူၼ်ႈႁေ ၶိုၼ်းမႃးၶိုၼ်း ယဝ်ႉၵေႃႈ ၵိၼ်တီႈႁိူၼ်းႁဝ်းၵေႃႈလႆႈၶႃႈၼေႃႈ။ သျႄးပၼ်ဢဝ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ တီႈသျႄးပၼ်ၶႃႈၼေႃႈ။ ၼွင်ႉၶမ်းသၢဝ်တႆးၵျွၵ်ႉမႄးၼႆႉၶႃႈၼႃႇ။ လႄႈၵေႃႈ သျႄးဢဝ်ၶႃႈ ၼွင်ႉထူၺ်း 06 ၵၼ်ႇတေႃႇၶႃႈ 0804868243 ၼႆႉၶႃႈ။ ပေႃးထၢမ်ဝႃႈ ၸွင်ႇၶႅမ်ႉႁႃႉၼႆႁႃႉ လုင်းသြႃႇဝႃႈတႄႉ တေႃႇတႄႉၼွၼ်းၼႄႇၶႃႈ ၼွင်ႉထူၺ်း တေႃႇတႄႉၼွၼ်းၼႄႇၵေႃႈၶႃႈ။ ပေႃးဝႃႈႁႂ်ႈၶႅမ်ႉတႄႉတႄႉၵေႃႈ လႅၵ်ႈမႂ်ႇၶႃႈၼႃႇ လႅၵ်ႈမႂ်ႇ။ တေႃႇတႄႉၼွၼ်းၼႄႇ လၢၵ်ႈထူၺ်လၢၵ်ႈထႆၵႂႃႇႁႂ်ႈၼၼ်ႉၶႃႈၼေႃႈ။ မၼ်းႁႂ်ႈပေႃးလႅၼ်ႈလႆႈပိုၵ်းပိုၵ်းတႄႉ ဢမ်ႇလႅၼ်ႈလႆႈၶႃႈ။ ပေႃးဝႃႈမၼ်းသူမ်ပုၼ်းတႄႉတႄႉၶႃႈ။ ပေႃးႁႂ်ႈသူမ်ပုၼ်းတႄႉတႄႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ဢေႃႈ ၼႃႇ။ ယဝ်ႉၵေႃႈ ၼွင်ႉၶမ်းသၢဝ်တႆးၵျွၵ်ႉမႄးၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢႃႇယု 22 ၶႃႈၼေႃႈ။ 818 82 16 16 ၵေႃႈမီးယူႇ 4 5 6 မီး 6 သမ်ႉၵိူတ်ႇဝၼ်းပုတ်ႉၶႃႈၼေႃႈ။ คุณกดเข้าไปเลย ถ้าคุณสามารถค้นเจอก็คือได้ ผมให้เงินคุณล้านหนึ่ง ก็ใช่ไง ก็เพราะว่ามันคือแก้บล็อกไง แล้วมันก็บล็อกถูก ဢေႃႈ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈလႆႈ 22 ၼႆႉ ပီၼႆႉ ၼႃႈႁိူၼ်းသုၵ်ႉသၵ်ႉတႄႉတႄႉၶႃႈဢေႃႈ။ ၼႃႈႁိူၼ်းသုၵ်ႉသၵ်ႉ ပေႃးမီးၸူႉၵေႃႈ သုၵ်ႉသၵ်ႉၸွမ်းၸူႉ၊ ပေႃးမီးၽူဝ်ၵေႃႈ သုၵ်ႉသၵ်ႉလွင်ႈၼႃႈႁိူၼ်းတႃယေး။ ပေႃးဝႃႈဢမ်ႇမီးၽႂ်ၼႆၵေႃႈ ၵူၼ်းယူႇၸွမ်းၵၼ်ၵေႃႈ ဢၼ်ဢမ်ႇပေႃးၸေႃႇၸႂ်ၶႃႈ။ ပီၼႆႉဝႃႈ ပဵၼ်ထၢတ်ႈၾႆးတင်းထၢတ်ႈၼမ်ႉၵႂႃႇၺႃးၵၼ်ၶႃႈၼေႃႈ။ ထၢတ်ႈၾႆးတင်းထၢတ်ႈၼမ်ႉၺႃးၵၼ်ၼႆႉ မၼ်းလီၶႃႈ။ ပေႃးႁဝ်းၶႃႈတႆႈၾႆး ပေႃးၵူၼ်းၵေႃႉဢဝ်ၼမ်ႉမႃးႁူတ်းၼႆၵေႃႈ ၾႆးႁဝ်းၶႃႈၵေႃႈဢမ်ႇလုၵ်ႉလႆႈဢႃႉၼႃႇ။ ပေႃးႁဝ်းၶႃႈလူဝ်ႇၸုတ်ႇၾႆး ၵူၼ်းၵေႃႉႁဝ်းဢဝ်ၼမ်ႉမႃးႁူတ်းၼႆ ႁဝ်းၵေႃႈၸုတ်ႇ ယုၵ်ႉယၵ်ႉၵေႃႈ မၼ်းၵေႃႈဢမ်ႇပဵၼ်ၾႆးလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႃႈထၢတ်ႈၾႆးတင်းထၢတ်ႈၼမ်ႉၼႆႉတႄႉ ဢမ်ႇလီၶႃႈ။ လူဝ်ႇလႆႈၵႂႃႇတႆႈတဵၼ်းလူႇၽြႃးပဵၼ်ၸဝ်ႈ 24 တူၼ်ၶႃႈၼႃႇ။ ၵႂႃႇတႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ 4 တူၼ် 24 တူၼ်ၶႃႈ။ ပေႃးဝႃႈၵႂႃႇတႆႈယဝ်ႉၼႆၵေႃႈ ဢဝ်ၸုၸုၵၼ်ႁေတႆႈ။ ပေႃးၸုၵၼ်တႆႈယဝ်ႉၼႆ သူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ၼႃႇ။ ပေႃးဝႃႈၸိူင်ႉၼႆၵေႃႈ ဢၼ်သူၸဝ်ႈ ၶေႃႉသူၸဝ်ႈၵေႃႈ တေပူၼ်ႉၵႂႃႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႄႈၵေႃႈတူၺ်းႁႃႉ ႁူႉၸၵ်းမႄႈႁႃႉ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပီၼႆႉပဵၼ်ၸိူင်ႉႁိုဝ်ၶႃႈ။ ဢေႃႈ ပႆႇတဵမ်ထူၼ်ႈၶႃႈ။ ပေႃးဝႃႈသူၸဝ်ႈၶႂ်ႈထၢမ်ၵေႃႈဝႃႈ ၶႃႈၵိူတ်ႇဝၼ်းဢႃးတိတ်ႉ ဢသၢၵ်ႈၵႃႈၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈၼႆၼႃႇ။ တေတူၺ်းပၼ်ၶႃႈၼေႃႈ။ ၸွင်ႇမီးဢၼ်ပိၵ်ႉလၢပ်ႈၶႃႈၼႆၶႃႈၼေႃႈ။ မီးၶႃႈဢေႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 22 ၼႆၶႃႈၼႃႇ။ 81 ပွၵ်ႈ 8၊ 82 16၊ 83 24၊ 82 16၊ ၵိုတ်း 4 မီး 6၊ 1 2 3 4 5 6။ ပေႃးထၢမ်ဝႃႈ ဢၼ်ပိၵ်ႉလၢပ်ႈၼႆႉ မီးသင်ၼႆ 2 3 4၊ 2 3 4။ ၼႃႈတၢင်းဢွၵ်ႇ မီးမၢၵ်ႇႁိၼ်ၶႃႈ။ ၼႃႈတၢင်းဢွၵ်ႇ မီးမၢၵ်ႇႁိၼ် တူၺ်းလႄႈ တၢင်းဢွၵ်ႇႁိူၼ်း ပေႃးမီးမၢၵ်ႇႁိၼ်ၼႆ ႁႂ်ႈၶၢႆႉမၢၵ်ႇႁိၼ်ဢၼ်ယူႇတၢင်းဢွၵ်ႇႁိူၼ်း ၵႂႃႇဝႆႉတၢင်ႇတၢင်းၶႃႈၼႃႇ။ ပေႃးဢမ်ႇပႆႇၶၢႆႉၵေႃႈ လၢပ်ႈႁဝ်းၵေႃႈ ဢမ်ႇပႆႇၽုၺ်ႇလႆႈၶႃႈၼေႃႈ။ တူၺ်းတၢင်းဢွၵ်ႇႁိူၼ်း သင်ဝႃႈမီးၵွၼ်ႈမၢၵ်ႇႁိၼ်ၼႆၵေႃႈ ၶၢႆႉၵႂႃႇဝႆႉတၢင်ႇတၢင်းႁႂ်ႈၶႃႈၼႃႇ။ ၵူၼ်းၵိူတ်ႇဝၼ်းဢၢင်ႇၵႃႇ ဢသၢၵ်ႈ 20 ပီၶႃႈၼေႃႈ။ 8 2 16 ၵိုတ်းတူဝ် 4 1 2 3 4။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 20 ၼႆႉ ပီၼႆႉ ၵျူဝ်ႇၸတႃႇလီတႄႉတႄႉၶႃႈ။ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ မဵတ်ႉတႃႇၵေႃႈလီ ၵေႃႉႁၵ်ႉၵေႃႈလီ ၶၼ်တေႃးၶႃႈ ၶၼ်တေႃးၶႃႈ ၶၼ်တေႃးၶႃႈ။ မီးၵူၼ်းလၢတ်ႈထိုင်ၸိုဝ်ႈၶႃႈၼႆႉ မီးၵူၼ်းလၢတ်ႈထိုင်ၸိုဝ်ႈၶႃႈ ၶီႈၸၢမ်ၶႃႈ။ ၵူၼ်းဢသၢၵ်ႈ ၵူၼ်းဢသၢၵ်ႈ 20 ၵိူတ်ႇဝၼ်းဢၢင်ႇၵႃႇ ပီၼႆႉ ၵျူဝ်ႇလီတႄႉတႄႉၶႃႈ။ တေလႆႈႁူပ်ႉတႆးၵေႃႉလီ တေလႆႈဝႆႈၸဝ်ႈထွတ်ႈၸဝ်ႈမျၢတ်ႈ တေလႆႈဝႆႈၽြႃးမျၢတ်ႈ ၸိူင်ႉၼႆၶႃႈ။ ဢေႃႈ ပဵၼ်လွင်ႈလီၶႃႈ။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 32 ၶႃႈၼေႃႈ။ ဢသၢၵ်ႈ 32 ဝၼ်းတၼင်းၼူၺ်ႇ 1 2 3 4 5 6 7 8။ ၵူၼ်းဝၼ်းတၼင်းၼူၺ်ႇ ပီၼႆႉ သိုဝ်ႉသလပဝ်းလူႇတၢၼ်းၼႃႇ။ ပေႃးသိုဝ်ႉသလပဝ်းလူႇတၢၼ်းၼႆတႄႉ လၢပ်ႈလီထူၼ်ႈၼႃႇ။ ပေႃးဝႃႈ ၵူၼ်းမိူင်းတႆးႁဝ်းတႄႉ ၵူၼ်းမိူင်းတႆး ၵူၼ်းတီႈပၢင်လူင်ၼႃႇ ၵူၼ်းတီႈမိူင်းတႆးႁဝ်း ၶဝ်ႁွင်ႉဝႃႈ ပွၵ်ႉၸီႇၼႆၶႃႈၼေႃႈ။ သိုဝ်ႉပွၵ်ႉၸီႇၼႆႉ သႂ်ႇပဵၼ်ထူဝ်ႇတၢင်းၼႂ်းၼႃႇ ပွၵ်ႉၸီႇသႂ်ႇထူဝ်ႇၼၼ်ႉၼႃႇ။ သိုဝ်ႉလူႇတၢၼ်း သၢမ်လုၵ်ႈၵေႃႈလႆႈ ႁႃႈလုၵ်ႈၵေႃႈလႆႈ။ ပေႃးႁဵတ်းၸိူင်ႉၼႆၼႆႉ လၢပ်ႈလီၶႃႈဢေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ၶႃႈၼေႃႈ။ ဢသၢၵ်ႈ 51 ၵိူတ်ႇဝၼ်းၽတ်းၶႃႈၼေႃႈ။ 51 သိတ်းငၢႆႈ လႄႈသႄႈ သိတ်းၶႅဝ် လႄႈသႄႈ သိတ်း လႄႈသႄႈၵူဝ်း သႄႈ လႄႈသႄႈ တိတ်း ၵိုတ်းသၢမ်။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ။ ပေႃးၵႂႃႇတၢင်းႁွင်ႇၼႆႉ လႆႈလၢပ်ႈလီၶႃႈ။ တၢင်းႁွင်ႇၼႆႉ လၢပ်ႈလီတႄႉတႄႉၶႃႈ။ ပေႃးၶႂ်ႈလႆႈလၢပ်ႈ ၵႂႃႇၼႃႈတၢင်းႁွင်ႇၶႃႈ။ ပေႃးၶႂ်ႈလႆႈလၢပ်ႈ ပေႃးၶႂ်ႈလႆႈလၢပ်ႈၵေႃႈ ၵႂႃႇၼႃႈတၢင်းႁွင်ႇၶႃႈၼႃႈ။ ၼႃႈတၢင်းႁွင်ႇၼႆႉ လၢပ်ႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၶႃႈၼေႃႈ။ ဢသၢၵ်ႈ 39 ၵိူတ်ႇဝၼ်းဢႃးတိတ်ႉၼႃႈၶႃႈ။ 7 8 9 ၵိုတ်းတူဝ် 7 ၶႃႈၼေႃႈ။ 1 2 3 4 5 6 7။ ပီၼႆႉၼႆႉ ၵျူဝ်ႇဢမ်ႇလီၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 39 လူဝ်ႇၵႂႃႇသိုဝ်ႉပႃ သိုဝ်ႉႁွႆ ပွႆႇလူင်းၼမ်ႉႁႂ်ႈၶႃႈၼႃႈ။ သိုဝ်ႉပႃ သိုဝ်ႉႁွႆ ပွႆႇလူင်းၼမ်ႉၶႃႈ။ ပေႃးၵႂႃႇသိုဝ်ႉႁွႆၼႆႉ သိုဝ်ႉ 2 ၵီႇလူဝ်ႇၶႃႈ။ ပေႃးသိုဝ်ႉၵေႃႈ ထွၵ်ႇလူင်းၼမ်ႉ။ ပေႃးၵႂႃႇသိုဝ်ႉပႃၵေႃႈ သိုဝ်ႉလိူဝ်ဢသၢၵ်ႈၼႃႈ၊ သိုဝ်ႉလိူဝ်ဢသၢၵ်ႈတူဝ်ၼိုင်ႈၼႃႈ။ လိူဝ်လၢႆတူဝ်ၵေႃႈလႆႈ ပေႃးလိူဝ် ယႃႇပေသိုဝ်ႉယွမ်း။ ယဝ်ႉၵေႃႈ ပွႆႇလူင်းၼမ်ႉၶႃႈ။ ပေႃးပွႆႇလူင်းၼမ်ႉၼႆၵေႃႈ တေပူၼ်ႉတၢင်းမႆႈၵူႈမဵဝ်းၶႃႈ။ လွင်ႈသုၵ်ႉၸႂ် ႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ် ႁဵတ်းသင်ဢမ်ႇမိူၼ်ၸႂ် ၸိူဝ်းၼၼ်ႉၵေႃႈ တေပူၼ်ႉမူတ်းၶႃႈၼေႃႈ။ ၼႃႈႁိူၼ်းတေၶိုၼ်းလီ တၢင်းႁၵ်ႉလီ လၢပ်ႈလီ ယူႇလီၵိၼ်ဝၢၼ် မီးတူဝ်ၵျေႃႇ ၸႂ်ၵျေႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇၶႃႈ။ ဢေႃႈ မႅၼ်ႈၶႃႈယဝ်ႉ ၶူးမိူင်းလီ မၢၵ်ႇႁိၼ်မီးတၢင်းဢွၵ်ႇၶႃႈ။ ဢိူဝ်ႈ မႅၼ်ႈတႄႉတႄႉ မိူဝ်ႈၽုၵ်ႈၶႆႈၶႃႈၼေႃႈ။ ယိၼ်းၸူမ်းၶႃႈ။ ဢိူဝ်ႈ ယိၼ်းၸူမ်းတႄႉတႄႉၶႃႈ။ ၶႃႈ မၼ်း ယႃႇထႅင်ႈဢိတ်း ယႃႇထႅင်ႈဢိတ်း။ ႁႂ်ႈလႆႈ 99 ၵၼ်။ မႅၼ်ႈယဝ်ႉၶႃႈ ၽဝၸၢႆး ၵူၼ်းသၢႆးဝူတ်ႉ ဢဝ်လူၺ်ႈ လႅၵ်ႈၸိုဝ်ႈႁႂ်ႈလႃႈ ၽဝၸၢႆးၵၢမ်ႇလီၼႆႉၼေႃႈ မႃးၽူပ်ႉ ႁဝ်းႁူပ်ႉၵၼ်ထႅင်ႈ။ ဢသၢၵ်ႈ 19 ၵိူတ်ႇဝၼ်းဢႃးတိတ်ႉၶႃႈ။ ဢသၢၵ်ႈ 19၊ 8 2 16 မီး 3၊ 1 2 3။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 19 ၼႆႉ ပီၼႆႉ တေလႆႈၵႆႉၽိတ်းၵၼ်ၼႃႈၶႃႈ။ ယူႇတီႈလႂ်ၵေႃႈ ဝႆႉသတိသူပ်းၵႂၢမ်းၼႃႈ၊ ဝႆႉသတိတႄႉတႄႉၶႃႈၼႃႈ၊ ဝႆႉသတိတႄႉတႄႉ။ ပေႃးဝႃႈ ဢသၢၵ်ႈ 19 ၼႆႉ ပဵၼ်ထၢတ်ႈလူမ်း တင်းထၢတ်ႈၾႆး ၺႃးၵၼ်ၶႃႈၼေႃႈ၊ လႄႈ ဝႆႉသတိသူပ်းၵႂၢမ်းၶႃႈ။ เบอร์นี้ดีไหมครับ 0993174268။ ဢဝ် 13 မိူဝ်းဝႆႉၶိုၼ်းၼႆၶႃႈၼႃႈ၊ ၸိူဝ်းၼၼ်ႉတႄႉလီၶႃႈ။ ဢဝ် 13 ၼၼ်ႉၵႂႃႇဝႆႉၶိုၼ်းတီႈပေႃႇရိသတ်းၼႆလႄႈၼႃႈ၊ ဢဝ်ၵႂႃႇသူင်ႇၶိုၼ်းတီႈလၢၼ်ႉၼႆႉ 13 ၼၼ်ႉ ယႃႇပေဢဝ်၊ ၸိူဝ်းၼၼ်ႉတႄႉလီၵူႈတူဝ်ၶႃႈၼေႃႈ။ ပေႃးၶႂ်ႈဝႃႈတႄႉၶႃႈ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ။ ယႃႇပေဢဝ် 13 မႃးၶိုၼ်းၶႃႈ။ 13 31၊ 12 21၊ 18 81 ၼႆႉ ယႃႇပေဢဝ်မႃးၼႃႈ။ 67 76၊ 27 72၊ 37 73 ၸိူဝ်းၼႆႉ ယႃႇပေဢဝ်မႃး၊ ႁႃမႂ်ႇၶႃႈ။ ယဝ်ႉၵေႃႈ 0947134699 ဢၼ်ၼႆႉၵေႃႈ မီး 13 ၶႃႈ။ 13 ၼႆႉၵေႃႈ ပႆႇၶႅမ်ႉၶႃႈ၊ ႁႃမႂ်ႇၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်း ပဵၼ်ဢသၢၵ်ႈ 22 ၼႃႈၶႃႈၼေႃႈ။ 81 8၊ 82 16၊ 83 24၊ 82 16၊ 82 16 ၵေႃႈမီး 4 မီး 6 မီး 6 ၵိူတ်ႇဝၼ်းသုၵ်းၶႃႈၼေႃႈ။ 1 2 3 4 5 6။ ပီၼႆႉ ၵျူဝ်ႇသုၵ်ႉသၵ်ႉၼႃႇၶႃႈ၊ ၵျူဝ်ႇဢမ်ႇလီ၊ မီးလွင်ႈဢမ်ႇပေႃးလီၶႃႈ။ ၵျူဝ်ႇၵေႃႈဢမ်ႇလီ၊ တၢင်းမႆႈၵေႃႈၼမ်၊ ၼွၼ်းၽၼ်ၵေႃႈဢမ်ႇလီ။ ၼင်ႇႁိုဝ်တေပူၼ်ႉလွင်ႈဢမ်ႇလီတင်းသဵင်ႈ ၵျူဝ်ႇဢမ်ႇလီၼၼ်ႉ ၼင်ႇႁိုဝ်တေပူၼ်ႉ ဢဝ်ၶႅပ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၶႃႈၼႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 22 ၼႃႈၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 22 ၼႆႉ ဢဝ်ၵူၼ်ႁႂ်ႈၽိုၼ် သိူဝ်ႈၽိုၼ် ၶႅပ်းတိၼ်ၵုင်ႈ ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႈ။ ပေႃးဝႃႈၵႂႃႇပႅတ်ႈလွင်ႈၼမ်ႉ မၼ်းၵေႃႈ ၵႂႃႇလၢတ်ႈဝႃႈ ၵႂႃႇပဵၼ်ၶေႃႉတင်းသဵင်ႈ ၵႂႃႇပဵၼ်ယၢၼ်ႇသူႇတင်းသဵင်ႈ ၵႂႃႇပဵၼ်ၽေးတင်းသဵင်ႈ မဵဝ်းဢမ်ႇလီတင်းသဵင်ႈ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၼႆႁေၵေႃႈ ဢဝ်ထိုမ်ႈတူၵ်းၼမ်ႉ။ ပေႃးထိုမ်ႈတူၵ်းၼမ်ႉယဝ်ႉၼႆ ယႃႇပေဝၢႆႇတူၺ်းၼႃႈ ႁႂ်ႈမႃးႁိူၼ်းႁေၼႃႈ။ ယႃႇပေဝၢႆႇတူၺ်း ႁႂ်ႈမႃးႁိူၼ်းႁေ။ ယႃႇပေဝၢႆႇတူၺ်းၼႃႈ ႁႂ်ႈမႃးႁိူၼ်းႁေ။ ပေႃးႁဵတ်းၸိူင်ႉၼၼ်ၵေႃႈ ၶေႃႉတင်းမူတ်း ဢၼ်မဵဝ်းဢမ်ႇလီတင်းသဵင်ႈၵေႃႈ ဢဝ်တူဝ်ၵဝ်ႇ။ ပေႃးၽႂ်မီးၶေႃႉၵေႃႈ ၵႂႃႇပႅတ်ႈတူၵ်းၼမ်ႉႁေ ယႃႇပေဝၢႆႇတူၺ်း။ ၶူဝ်းလဵင်းဢၼ်ၵႂႃႇပႅတ်ႈၼၼ်ႉၼႃႈ ယႃႇပေသႂ်ႇထူင်ၶႃႈၼႃႈ။ ၶူဝ်းလဵင်းဢၼ်ၵႂႃႇပႅတ်ႈၼၼ်ႉ ယႃႇပေသႂ်ႇထူင်၊ ႁႂ်ႈဢဝ်ၸုၸုၵၼ် ႁႂ်ႈဢဝ်ထိုမ်ႈတူၵ်းၼမ်ႉႁေၼႃႈၶႃႈ။ ပေႃးႁဝ်းသႂ်ႇထူင်ၼႆ မၼ်းတေဢမ်ႇယၢႆႈၶႃႈၼေႃႈ၊ မၼ်းတေပဵၼ်တူႉလုင်းတူႉလုင်း ပဵၼ်ၶယႃႇၼႂ်းၼမ်ႉၶႃႈ။ ၵမ်းၼႆႉတေလႆႈ လိူဝ်မိူဝ်ႈၽုၵ်ႈၶႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ ႁဝ်းၶႃႈတူၺ်းထႅင်ႈၵွၼ်ႇၼႆႉၵႄႈ။ သျႄးယဝ်ႉၶႃႈ ၸၢႆးပႃး ဢသၢၵ်ႈ 43 ၵိူတ်ႇဝၼ်းဢႃးတိတ်ႉၶႃႈၼေႃႈ။ သိတ်ႉငၢႆႈတီႈသႄႇၵိုတ်းသၢမ် 1 2 3။ ပီၼႆႉ ၵျူဝ်ႇဢမ်ႇလီၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ၼႆႉ တေလႆႈဝႆႉသတိ လွင်ႈသူပ်းလွင်ႈၵႂၢမ်းၼႃႈ၊ လွင်ႈသူပ်းၵႂၢမ်း လႆႈဝႆႉသတိ လွင်ႈသုၵ်ႉသၵ်ႉၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 33 ၼင်ႇႁိုဝ်တေဢမ်ႇမီးၽေးၼၼ်ႉ သူၸဝ်ႈ လူႇဝီးၶႃႈလႄႈ၊ သိုဝ်ႉဝီးႁႂ်ႈမိူဝ်းလူႇၵျွင်းၼႃႈ၊ ဝီးတီႈ ဝီးမုၼ်ၸဝ်ႈၶဝ်ၼၼ်ႉၶႃႈ၊ သိုဝ်ႉဝီးမိူဝ်းလူႇမုၼ်ၸဝ်ႈ၊ ဝီးဢၼ်မုၼ်ၸဝ်ႈၶဝ်ၸႂ်ႉၼၼ်ႉ၊ ဝီးၼႆႉပဵၼ်ထၢတ်ႈလူမ်းၶႃႈၼႃႈ၊ ဢဝ်ဝီးမိူဝ်းလူႇတီႈၵျွင်းၶႃႈၼေႃႈ။ ဝီးပဵၼ်ထၢတ်ႈလိၼ်၊ ၶဝ်ႈၽၵ်းပဵၼ်ထၢတ်ႈ ဢမ်ႇၸႂ်ႈၵၼ်တေႃႇၶႃႈ။ ဝီးပဵၼ်ထၢတ်ႈလူမ်း၊ ၶဝ်ႈၽၵ်းပဵၼ်ထၢတ်ႈလိၼ်ၶႃႈ။ ပေႃးႁဝ်းထၢတ်ႈလိၼ်ဢမ်ႇလီၼႆၵေႃႈ သိုဝ်ႉၶဝ်ႈသိုဝ်ႉၽၵ်းမိူဝ်းလူႇၵျွင်း၊ ပေႃးႁဝ်းထၢတ်ႈလူမ်းဢမ်ႇလီၼႆၵေႃႈ ဢဝ်ဝီးမိူဝ်းလူႇၵျွင်းႁႂ်ႈၼႆၶႃႈ။ လၢႆးၵႄႈ သျႄးပၼ်ၶႃႈၼေႃႈ၊ ပေႃႈမႄႈပီႈၼွင်ႉၶဝ် သျႄးပၼ်ၶႃႈၶဝ်ၶႃႈ။ လၢႆးၵၢၼ်ၸိၼ်းသႄႇ တင်းၶူးမိူင်းလီ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် သျႄးပၼ်ၼမ်ၼမ်ၶႃႈ။ ၵူၼ်းသျႄးမီးၸေႈၼႃႇၼေႃႈ။ 0947628536၊ 76 ၼႆႉ ဢမ်ႇပႆႇလီၶႃႈ ႁႃမႂ်ႇၼႃႇ။ သျႄးယဝ်ႉၶႃႈ ဢၼ်ၼၼ်ႉၵေႃႈ ၼႆႉၶႄႉၶိုၼ်ႈမႃး ၵေႃႉထီႉၼိုင်ႈ။ 0627451093၊ 93 ဝႆႉတၢင်းပၢႆၼႆႉၼႃႇ ၵႆႉၽိတ်းၵၼ်ၼႃႇၶႃႈ။ ၸႂ်ႁဝ်းၼႆႉ မၼ်းတၼ်းထိင်းလႆႈ မိူၼ်ႁဝ်းႁေႃႈၵႃး ဢမ်ႇမီးပလိၵ်ႈၼၼ်ႉၶႃႈၼႃႇ။ ပိူၼ်ႈဝႃႈ ပေႃးၵႂၢမ်းထႆးတႄႉဝႃႈ လူတ်ႉမႆႈမီးဝဵၵ်ႇၼႃႇ၊ လူတ်ႉတႄႉ ပေႃးဢမ်ႇမီးဝဵၵ်ႇၼႆ ပေႃးႁေႃႈၵႂႃႇ ၸွင်ႇၵိုတ်းငၢႆႈၶႃႈၼႆႉ ၵိုတ်းယၢပ်ႇဝႆႉဢေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးဢဝ် 93 ၵႂႃႇဝႆႉတၢင်းပၢႆၼႆႉ မိူၼ်လူတ်ႉဢမ်ႇမီးဝဵၵ်ႇ မိူၼ်ၵႃးဢမ်ႇမီးပလိၵ်ႈၶႃႈဝႃႈၼႃႇ။ ၼႆႉမၼ်းဢမ်ႇမႅၼ်ႈတီႈဝႆႉၶႃႈ။ 93 ၼႆႉလီၶႃႈ။ 93 ၼႆႉ ၵႆႉပွၵ်ႈထီႇ တႄႉဢမ်ႇမႅၼ်ႈတီႈဝႆႉၶႃႈ။ တီႈဝႆႉမၼ်းဢမ်ႇၸၢင်ႈထုၵ်ႇၶႃႈ။ ယဝ်ႉၵေႃႈ ပေႃးသူၸဝ်ႈၵႂႃႇသိုဝ်ႉၼႆ မၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႆႉ။ ဝၼ်းသုၵ်း ဢသၢၵ်ႈ 23၊ 81 ပွၵ်ႈ 8၊ 82 16၊ 8 16 မီး 4၊ 4 ၵပ်း 3 မီး 7၊ 1 2 3 4 5 6 7။ ပီၼႆႉလီၶႃႈ၊ ပီၼႆႉလီတႄႉတႄႉၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 ပီၼႆႉ ၵျူဝ်းလီတႄႉတႄႉၶႃႈၼေႃႈ။ ၶျႄးယဝ်ႉၶႃႈ။ ဢသၢၵ်ႈ 19၊ ဢသၢၵ်ႈ 19 ၵိူတ်ႇဝၼ်းၸၼ်ၶႃႈၼေႃႈ။ 82 16 မီး 6 7 8 9 မီး 3၊ 1 2 3။ ပီၼႆႉ ၵူၼ်းဝၼ်းၸၼ် ဢသၢၵ်ႈ 19 ၼႆႉ ၵျူဝ်းလီတႄႉတႄႉၶႃႈ။ ပီၼႆႉတႄႉ ပေႃးပဵၼ်ၵူၼ်းယိင်းၵေႃႈလႆႈၽူဝ်၊ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး၊ ပေႃးဝႃႈမီးၽူဝ်ၵေႃႈမီး မေးၵေႃႈမီးၼႆ သူၸဝ်ႈတေမီးလုၵ်ႈပီၼႆႉၶႃႈ။ ပေႃးဝႃႈၵျူဝ်းလီ မီးလုၵ်ႈ မီးလုၵ်ႈမီးလၢင်းၼႃႇ၊ လုၵ်ႈၵေႃႈလီၼႃႇ၊ လဵင်ႉငၢႆႈ ၶႅင်ႁႅင်း သူမ်ပုၼ်းလီၼႃႇ ၼႃႇ၊ လွၼ်ႉၵႅၼ်ႇၶႅင် လဵင်ႉငၢႆႈၶႃႈ။ မီးငိုၼ်းမီးၶမ်းၼမ် ယဝ်ႉၵေႃႈ သိုဝ်ႉလႆႈၵႃးမႂ်ႇ လူတ်ႉမႂ်ႇၼႃႇ ပီၼႆႉၶႃႈ။ ဢေႃႈ ၶျႄးယဝ်ႉ ပႆႇလႆႈထွမ်ႇၶႃႈ။ ၵွင်ၼမ်မႃးၶႃႈ ၵၼ်ႇတေႃးၶႃႈ လုင်းသြႃႇဢမ်ႇႁၼ်ၶႃႈ။ ဢေႃႈ ဢမ်ႇႁၼ် မၼ်းလႅၼ်ႈၶိုၼ်ႈၵႂႃႇၶႃႈ။ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇ ၶႃႈတေတူၺ်းပၼ်ၶႃႈ ၶႃႈတေပႂ်ႉတူၺ်းပၼ်။ ၶျႄးယဝ်ႉ ပႆႇလႆႈထွမ်ႇၶႃႈၼေႃႈ။ ၵေႃႉတီႈဝႃႈ ၶျႄးပႆႇလႆႈထွမ်ႇၼႆႉ တႅမ်ႈမႃးၶႃႈ ၶႃႈတေပႂ်ႉတူၺ်းပၼ်ၵမ်းၶႃႈ။ ဝႃႈတႄႉတႄႉ ၶႃႈတေတူၺ်းၵေႃႉသုတ်းထၢႆႉဢႃႈ မိူဝ်ႈၵီႈၼႆႉ။ ၵေႃႈဝႃႈ ပီႈၼွင်ႉၶျႄးၶႃႈၵေႃႈ ဢၼ်ၼႃႇ ဢူးဢေႃး ဝၼ်းသုၵ်း ဢသၢၵ်ႈ 31၊ 83 24၊ 83 24 မီး 7၊ 1 2 3 4 5 6 7။ လီၶႃႈဢေႃႈ ပီၼႆႉ ဢူးဢေႃး ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ တပႄးတပၢၼ်းၵေႃႈလီ မုၼ်ၸဝ်ႈလင်လႄႈ ၽြႃးမျၢတ်ႈၼႃႇ တေလႆႈဝႆႈၶႃႈ။ ပီၼႆႉ လႆႈၵႂႃႇႁပ်ႉၽွၼ်း မုၼ်ၸဝ်ႈလင်လင်ႁေ ၽြႃးမျၢတ်ႈႁေ ၸိူင်ႉၼႆၶႃႈ။ မုၼ်ၸဝ်ႈမျၢတ်ႈၵေႃႈ တေလႆႈဝႆႈၶႃႈၼေႃႈ။ ဢေႃႈ တီႈဢၼ်ဝႃႈ ၶျႄးပႆႇလႆႈထွမ်ႇၼၼ်ႉၶႃႈ ၶႃႈႁဝ်း ၸဝ်ႈၶူးမိူင်းလီ ပႂ်ႉတူၺ်းပၼ်ၶႃႈ။ ပေႃးဝႃႈ ၶျႄးၼႆၵေႃႈ ထၢမ်ၶဝ်ႈမႃးၸွမ်းၶႃႈၼေႃႈ။ ၶႃႈ ပႂ်ႉၶႃႈ။ ဢေႃႈ မႃးၶႃႈၼေႃႈ။ တွင်းၸႂ်ၵေႃႉလဵဝ်ၵၼ်ၶႃႈ။ ဢမ်ႇၸႂ်ႈၶႃႈလူး။ ပေႃးပႆႇတၼ်းတႅမ်ႈၵေႃႈ မိူဝ်ႈၽုၵ်ႈၵႂႃႇထၢမ်ထႅင်ႈဢဝ်ၼေႃႈ။ ဝၼ်းပုတ်ႉ ဢသၢၵ်ႈ 21 ၶျႄးၵွၼ်ႇၶႃႈၼေႃႈ။ ဢသၢၵ်ႈ 18 ၵိူတ်ႇဝၼ်းၽတ်းၶႃႈၼေႃႈ။ 82 16၊ 6 7 8 မီး 2၊ 1 2။ ပီၼႆႉ ၸူဝ်ႈတူၵ်းယႃႇႁူႉၶႃႈဢေႃႈ၊ ၸူဝ်ႈတူၵ်းယႃႇႁူႉၶႃႈ။ ပေႃးႁႂ်ႈလီၵေႃႈ ၵႂႃႇပွႆႇပႃႁေ ပွႆႇႁွႆ၊ ပွႆႇႁွႆ 2 ၵီႇလူဝ်ႇ၊ ပွႆႇပႃလိူဝ်ဢသၢၵ်ႈၼႃႇ၊ ပွႆႇဢသၢၵ်ႈၸေႈၵေႃႈ ၵႂႃႇလိူဝ်ဢသၢၵ်ႈ ၼိုင်ႈတူဝ် သွင်တူဝ်ၶႃႈ တေလႆႈလီ။ ဢဝ်ၵွၼ်ႇဝႃႈ ၶျႄးၶႃႈ ပႆႇလႆႈထွမ်ႇၼၼ်ႉၶႃႈ။ ၶႃႈၶႂ်ႈတူၺ်းပၼ်ၼႆႉ တႄႉ ပႂ်ႉ တႅမ်ႈမႃးၼေႃႈ။ ၶျႄးယဝ်ႉ ပႆႇလႆႈထွမ်ႇၼႃႇၶႃႈ။ မၼ်းၵေႃႈမီးၸဝ်ႈၼိုင်ႈၶႃႈ၊ မီးၵေႃႉၼိုင်ႈၶႃႈၼေႃႈ။ ပေႃးသူၸဝ်ႈၶျႄးၼႆ သူၸဝ်ႈတႅမ်ႈၸွမ်းၵမ်းလဵဝ်ၼႃႇ၊ တေလႆႈမီးတီႈလဵဝ်ၵၼ်။ ဢၼ်မၼ်းတေလႆႈတူၺ်းၶႃႈ၊ ပေႃးဝႃႈၵူၼ်းၼမ်ၼႃႇၶႃႈဢေႃႈ၊ မၼ်းလႅၼ်ႈၶိုၼ်ႈၵႂႃႇ လႅၼ်ႈၶိုၼ်ႈၵႂႃႇၼႆ ၶႃႈဢၢၼ်ႇတၼ်းၶႃႈ။ ဢေႃႈ ၵေႃႉလဵဝ်ၵၼ်ၼႃႇ၊ ဢေႃႈ ၵေႃႉလဵဝ်ၵၼ်ၼႃႇ။ ဝၼ်းၽတ်း ဢသၢၵ်ႈ 34 သိုဝ်ႉလႄႈ တူၺ်းသေၼိတ်ႉ ၵိုတ်း 2၊ 1 2။ ပီၼႆႉ ၸူဝ်ႈဢမ်ႇလီၶႃႈ၊ တၢင်းသုၵ်ႉသၵ်ႉၸႂ်ၼမ်ၼႃႇ ပီၼႆႉ။ လွင်ႈသုၵ်ႉၸႂ် လွင်ႈတုၵ်ႉၶၸႂ်ၼႆႉ မီးၼမ်ၼႃႇၶႃႈ။ ပီၼႆႉ ပၢႆးယူႇလီၵေႃႈ ဢမ်ႇၶႅမ်ႉၶႃႈ၊ ၸၢင်ႈပဵၼ်တွင်ႉၸဵပ်း လႄႈ ပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ၶူမ်း ၸိူင်ႉၼႆၶႃႈၼေႃႈ။ လွင်ႈၵၢၼ်ငိုၼ်းၵေႃႈ ဢမ်ႇပေႃးလီၶႃႈ။ ဢၼ်ၼၼ်ႉၵေႃႈ ႁႂ်ႈၼင်ႇႁိုဝ်တေလီၼၼ်ႉ သူၸဝ်ႈသိုဝ်ႉပႃပွႆႇႁေ သိုဝ်ႉႁွႆပွႆႇႁေၼႃႇ၊ တဵၵ်းၶမ်းၽြႃးႁေၼႃႇ။ ပေႃးဝႃႈသူၸဝ်ႈ တင်းဝၼ်းၵိူတ်ႇသူၸဝ်ႈႁေ တင်းၵျူဝ်ႇသူၸဝ်ႈၵႂႃႇတူၵ်းၼႆႉ ပဵၼ်ယၢၼ်ႇသူႇၵၼ်။ ႁဵတ်းႁႂ်ႈသၢမ်မဵဝ်းၼႃႇ တဵၵ်းၶမ်းၽြႃးဢသၢၵ်ႈၸေႈ ပွႆႇပႃဢသၢၵ်ႈၸေႈ ယဝ်ႉၵေႃႈ သိုဝ်ႉႁွႆပွႆႇ 2 ၵီႇလူဝ်ႇႁေၼႃႇ ပွႆႇလၢႆၵီႇလူဝ်ႇၵေႃႈလႆႈ ပွႆႇႁွႆ ပွႆႇပႃ တဵၵ်းၶမ်းၽြႃးၼႃႇ ႁဵတ်းၼမ်ၼမ် ၵႆႉၵႆႉႁဵတ်းၶႃႈ။ ဢဝ် သျႄးယဝ်ႉၶႃႈ တေသိုဝ်ႉမၢႆၽူင်းမႃးမႂ်ႇ မႃးၸူးပေႃႈသြႃႇတူၺ်း တွင်ႇသဵင်ၵႃႈႁႃႉ ဢမ်ႇသဵင်ၶႃႈ ၶႃႈမႃးၸူးၶႃႈ ၵေႃႈသိုဝ်ႉမႃးၶႃႈလႄႈ မိူဝ်ႈၽုၵ်ႈမႃးထၢမ်တူၺ်းၼႃႇ မႃးတူၺ်းၼႂ်းလၢႆးၵၢၼ်ၼႆႉၶႃႈၼႃႇ တေပွႆႇတူၺ်းပၼ်ၶႃႈ ဢမ်ႇသဵင်ၵႃႈၶႃႈ ပေႃးဝႃႈသျႄးပၼ်ႁႂ်ႈၼႆၵေႃႈ ၸူမ်းၼႃႇၶႃႈၼႃႇ။ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးပၼ်ႁႅင်းတူၺ်းလၢႆးၵၢၼ်ၶဝ် သြႃႇၶူးမိူင်းလီလႄႈ တင်းၸိၼ်းသႄႇႁဝ်းၶႃႈ တေဢွၵ်ႇလၢႆးၵၢၼ်ၶၢဝ်းယၢမ်း 8 မူင်း ထိုင် 10 မူင်းၶႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ၵွပ်ႈပိူဝ်ႈဝႃႈ မီးၵၢၼ်ၼတ်ႉဝႆႉၼႃႇ မီးၵၢၼ်ၼတ်ႉဝႆႉ ၶျဵင်းဝႆႉ ဢၼ်မီးၵၢၼ်ဢိတ်းၼိုင်ႈ တေလႆႈယွၼ်းလိုဝ်ႈၵၼ်ၼႆႉၵွၼ်ႇ။ ပေႃးတၢင်ႇဝၼ်းတႄႉ တေၶတ်းၸႂ်တူၺ်းလိုၵ်ႉလိူဝ်ၼႆႉၵွၼ်ႇ မိူဝ်ႈၼႆႉတႄႉ တူၺ်းၵၼ်ၼႆႉၵွၼ်ႇ။ ၵွပ်ႈဝႃႈ လႆႈလၢတ်ႈဝႆႉႁေၵေႃႈ ပေႃးၵမ်းတေလႆႈ ပိူၼ်ႈတေပႂ်ႉႁဝ်းႁိုင် ဢၼ်ၼႃႇပိူၼ်ႈ တၢင်းပုၼ်ႉသမ်ႉဢၼ်ၼႃႇ တၢင်းၼႆႉသမ်ႉ လႆႈယွၼ်းဢၶႂၢင်ႉၼႃႇ။ ႁဝ်းၶႃႈၵွႆႈႁူပ်ႉၵၼ်ထႅင်ႈ ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ ႁဵတ်းၵၢၼ်မႃးတင်းဝၼ်းဢႃႉ မိူဝ်ႈၼႆႉၵေႃႈ ၼွၼ်းၸဝ်ႉၸဝ်ႉႁေ ဢဝ်ဢဵၼ်ဢဝ်ႁႅင်း လိုဝ်ႈႁိူဝ်ႉတူဝ်ႁိူဝ်ႉၸႂ် ႁႂ်ႈမီးႁႅင်း မိူဝ်ႈၽုၵ်ႈႁူပ်ႉၵၼ်ထႅင်ႈမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။